ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈသီႇ တီႈဢၼ်ႁဝ်းမႃးဢွၼ်ၵၼ် သိုပ်ႇႁဵတ်းၵၢၼ် ဢၼတ်ႉတဝိပတ်ႉသၼႃႇ ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ဢွၼ်မႃးယဝ်ႉ ၶမ်ႈၶိုၼ်းဝၼ်းထူၼ်ႈသီႇ ပီပုတ်ႉထသႃႇသၼႃႇ 2568 ဝႃႇ၊ ပီၵေႃးၸႃႇ 1386 ၶု၊ လိူၼ် 11 မႂ်ႇ 2 ၶမ်ႈ ၽၢႆႇတႆး ယဝ်ႉၵေႃႈ လိူၼ် 12 မႂ်ႇ 2 ၶမ်ႈ ၽၢႆႇမိူင်းပွတ်းဢွၵ်ႇၶူင်း၊ ပီၶရိတ်ႉ ဝၼ်းထီႉ 4 လိူၼ် 10 ပီ 2024 ၼႆႉၵေႃႈ ႁဝ်းၵေႃႈတေလႆႈမႃး ႁွမ်ထမ်ႇမတြႃး ၵပ်းၵၢႆႇလူၺ်ႈလွင်ႈ ၵၢၼ်ႁဝ်းတေၵျၢင်ႉတိုဝ်းၵမ် လွင်ႈတၢင်းၵၢၼ်ဢၼ်ႁဝ်းထုၵ်ႇလီမေႃဝႆႉဝၢင်းၸႂ် ၼႂ်းပွၵ်ႈပၢင်တြႃး ပွၵ်ႈၵမ်းထူၼ်ႈ 12 ႁိုဝ် ဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈထွမ်ႇ ထမ်ႇမတြႃးၼၼ်ႉၼႆႉၵေႃႈ မၼ်းပဵၼ်သုတမယၺၢၼ်ႇ ဢၼ်လူဝ်ႇမီးသြႃႇတႄႉၵေႃႈ လူဝ်ႇပဵၼ်ၽြႃးပဵၼ်ၸဝ်ႈ လူဝ်ႇပဵၼ်ပၸ်ႉၸေႇၵပုတ်ႉထၶဝ်။ လိူဝ်သေၼၼ်ႉၼႆႉ မိူၼ်ၼင်ႇ ဢၵ်ႉၵရသႃႇဝၵၶဝ် မႁႃႇသႃႇဝၵၶဝ် ပၵတိသႃႇဝၵၶဝ်ၼၼ်ႉၼႆႉၵေႃႈ တေလႆႈမီးၵူၼ်းၸီႉ ၵူၼ်းသင်ႇ ၵူၼ်းသွၼ် ႁဵတ်းဢဝ်ႁင်းၵူၺ်းဢမ်ႇလႆႈ။ ၵွပ်ႈပိူဝ်ႈၼၼ် ဢဝ်လွင်ႈၼႆႉလႄႈ ႁႂ်ႈမၼ်း ပေႃးလႆႈထွမ်ႇႁူႉ တၵ်းလဵၼ်ႈႁဝ်း လႆႈမႃးထွမ်ႇၼၼ်ႉ မၼ်းပဵၼ်သုတမယၺၢၼ်ႇ။ တၢၼ်ႇႁဝ်းတေလႆႈမႃးထူပ်းၺႃး လၢႆးၵၢၼ်ၵျၢင်ႉတိုဝ်းၵမ်ဢၼတ်ႉတၼႆႉ တႃႇႁဝ်းတေလႆႈမႃးထွမ်ႇမႃးယိၼ်းၼၼ်ႉ ဝႃႈၼႆႉ မၼ်းယၢပ်ႇ။ တြႃးဝိပတ်ႉသၼႃႇၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇလၢႆၶၢႆႉဝႃႈ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇဝႃႈ။ ႁဵတ်းငၢႆႈၸိူင်ႉႁိုဝ်ၼႆ ပေႃးႁဝ်းၸွမ်းပၵ်းၸွမ်းပိူင် မိူၼ်ၼင်ႇႁဝ်းသင်ႇသွၼ်ၵၼ်ၼၼ်ႉ လူဝ်ႇမီးၶိင်ႇမီးၶၢဝ်းမီးယၢမ်းမၼ်း။ မျၢတ်ႈၵေႃႈ ယႃႇပေႁဝ်းသုမ်းတိုၼ်း ဢၼ်ႁဝ်းလႆႈမႃးဝၢင်းပၵ်းပိူင်ဝႆႉဝႃႈ ၼိုင်ႈဝၼ်းသီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ဢၼ်ၼႆႉပွင်ႇဝႃႈ ႁဝ်းၸွမ်းပၵ်းၸွမ်းပိူင်။ ႁဵတ်းငၢႆႈၸိူင်ႉႁိုဝ်ၼႆ ႁဝ်းမႃးၼင်ႈတူၺ်းၵေႃႈ ပေႃးဢၼ်လႂ်ပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ဢဝ်ဢွၵ်ႇ ဢဝ်ဢွၵ်ႇ ဢဝ်ဝၢင်းဢွၵ်ႇ ဝၢင်းဢွၵ်ႇ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ၵဝ်။ ပိူၼ်ႈၼၼ်ႉၵေႃႈဢမ်ႇမီး၊ ႁဝ်းၼၼ်ႉၵေႃႈဢမ်ႇမီး၊ ၶဝ်ၼၼ်ႉၵေႃႈဢမ်ႇမီး၊ ၵဝ်ၼႆႉၵေႃႈဢမ်ႇမီး။ ပေႃးႁႂ်ႈၵႂၢင်ႈၵႂၢင်ႈမၼ်းၵေႃႈ ပေႃးႁဝ်းပွင်ႇသီႇၶေႃႈၼႆႉတႄႉၵေႃႈ ၼၼ်ႉၼႃႇ ပဵၼ်ဢၼတ်ႉတ။ ပေႃးႁဝ်းဢမ်ႇပွင်ႇသီႇၶေႃႈၼႆႉၼႆႉ ပေႃးတိုၵ်ႉမီးပိူၼ်ႈၵေႃႈ မီးႁဝ်းဢႃႈ၊ ပေႃးတိုၵ်ႉမီးၶဝ်ၵေႃႈ မီးၵဝ်ဢႃႈ။ ၵွပ်ႈပိူဝ်ႈဢၼ်ၼႆႉ ႁဵတ်းၵၢၼ်သုၵ်ႉယုင်ႈယူႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢီႈပွၵ်ႈ။ ပိူၼ်ႈမီးလိူဝ်ၵဝ် ၵဝ်သမ်ႉၼႃႇလူဝ်ႇပိူၼ်ႈ၊ ပိူၼ်ႈၽၢၼ်လိူဝ်ၵဝ် ၵဝ်သမ်ႉထၢင်ႇလဵၵ်ႉပိူၼ်ႈ၊ ပိူၼ်ႈပဵင်းၵဝ်ၼႆႉ သမ်ႉၶႂ်ႈပိူၼ်ႈပဵင်းၵဝ်၊ ၵဝ်သမ်ႉၶႂ်ႈယူႇၼိူဝ်ပိူၼ်ႈ မၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၵဝ်သီႇတူဝ်ၼႆႉ ၵွပ်ႈပိူဝ်ႈၼၼ် ဢၼ်ႁဝ်းဝူၼ်ႉထတ်း ဢၼ်ႁဝ်းၼင်ႈလႆႈတူၺ်းယူႇၼၼ်ႉ ၸင်ႇဝႃႈ ၵၢၼ်ဢၼ်ႁဝ်းႁဵတ်းၼႆႉ ပေႃးတေဝႃႈတႄႉ မၼ်းႁဵတ်းငၢႆႈ။ ပေႃးႁဝ်းယိူၼ်ႉၵႂႃႇတိၵ်းတိၵ်း မျၢတ်ႈၵေႃႈ ယႃႇပေႁႂ်ႈသုမ်းပွင်ႇၸႂ်ၶေႃႈၼႆႉၵူၺ်း။ ႁဝ်းႁဵတ်းၵႂႃႇမၢၼ်ႇမၢၼ်ႇ။ ပေႃးႁဝ်းၼင်ႈယဝ်ႉၵေႃႈ ႁဝ်းယႃႇပေၽိုၼ်ႉၼၼ်ႉၼႃႇ။ ဝၼ်းလႂ်သွင်ပွၵ်ႈ ဢဝ်ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇၼႆႉ ဢၼ်ၼႆႉမၼ်းပဵၼ်ဢလၢင်းႁဝ်း။ ၵေႃႈၼႆ ပေႃးႁဝ်းလႆႈတူဝ်းတွၼ်းၵႂႃႇ ပူၼ်ႉၵႂႃႇဢိတ်းၼိုင်ႈလႄႈသင်ၼႆၼႆႉၵေႃႈ ဢၼ်ၼၼ်ႉၼႃႇ ပဵၼ်ၼမ်ႉမျၢတ်ႈ ဢဝ်မႃးႁဵတ်းငၢႆႈ လႆႈငၢႆႈ။ ပေႃးႁဝ်းတူၺ်း တူၺ်း တူၺ်းၵႂႃႇတိၵ်းတိၵ်း ပေႃးဢတ်ႉတမၼ်းတူၵ်းၵႂႃႇယဝ်ႉၼႆၵေႃႈ လႆႈငၢႆႈ။ ဢတ်ႉတတူၵ်းၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉသမ်ႉလၢႆၶၢႆႉ။ ပေႃးပဵၼ်ဢရိယႃႇၵေႃႈ မၼ်းၶၢႆႉဢေႃႈ။ ဢရိယႃႇၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇဝႃႈ၊ ဢၼ်ယၢပ်ႇလိူဝ်ပိူၼ်ႈၼၼ်ႉ ဢၼ်ပွင်ႇၸႂ်ၼၼ်ႉဝႃႈ။ ၵွပ်ႈပိူဝ်ႈသင်ၼႆ မၼ်းယၢပ်ႇ၊ မၼ်းဢမ်ႇမီးၵူၼ်းမွၵ်ႇႁဝ်း၊ ဢမ်ႇမီးၵူၼ်းသွၼ်ႁဝ်း။ သွၼ်ၵေႃႈ မၼ်းၺႃးသွၼ်ဢၼ်ၽိတ်းၼၼ်ႉၼႃႇ။ ၵူၼ်းၵေႃႉၼိုင်ႈသမ်ႉယွၼ်းၼိပ်ႉပၢၼ်ႇ၊ ၵေႃႉၼိုင်ႈၵေႃႈသမ်ႉပၼ်ၼိပ်ႉပၢၼ်ႇ။ မိူၼ်ႁဝ်းၵႂႃႇယွၼ်းသိၼ်ယွၼ်းထမ်း ၵမ်းလိုၼ်းသုတ်းမႃးၼႆႉၵေႃႈ တၵႃႇႁမ်ႉ ဢေႃႈ ႁိုဝ်ၶႃႈ ၶႃႈၶဝ် ၵႃႈၸူဝ်ႈယၢမ်းပႆႇပူၼ်ႉၼႂ်းသင်ႇသႃႇရႃႇၼၼ်ႉ ၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီ ႁႂ်ႈလႆႈပဵၼ်ၽီမျၢတ်ႈ။ ၵမ်းလိုၼ်းသုတ်းမႃးၼႆႉ ႁႂ်ႈလႆႈထူပ်းၺႃးၽြႃးပဵၼ်ၸဝ်ႈ လႆႈၼိပ်ႉပၢၼ်ႇ။ သမ်ႉယွၼ်းၸိူင်ႉၼၼ်ၵွႆးၵွႆးလူး။ ၵမ်းၼႆႉ မုၼ်ၸဝ်ႈၵေႃႈဝႃႈ ၼင်ႇဢၼ်တၵႃႇႁဝ်းၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉ ႁႂ်ႈလႆႈဝႆးဝႆးၼႃႇ။ ၵူၼ်းပၼ်ၵေႃႈ တေႁဵတ်းၸိူင်ႉႁိုဝ် တႃႇတေလႆႈမႃး ၼိပ်ႉပၢၼ်ႇဢၼ်ဝႃႈတႄႉၵေႃႈ မၼ်းၵေႃႈဢမ်ႇမေႃလူး၊ မၼ်းၵေႃႈဢဝ်သူပ်းပၼ်ၵႅၼ်ႇၼႃႇ။ ၵူၼ်းယွၼ်းၼႆႉၵေႃႈ မၼ်းၵေႃႈယွၼ်းယူႇၵူႈဝၼ်းၵူႈဝၼ်းၼႃႇ။ ႁဝ်းဝႃႈ ယွၼ်းယူႇၵူႈသိၼ်ၵူႈသိၼ်ၼႃႇ။ ပေႃးဝႃႈမၼ်းပၼ်ၵၼ်ငၢႆႈၼႆတႄႉၵေႃႈ မိူင်းတႆးမိူင်းမၢၼ်ႈ ဢၼ်တီႈ ပုတ်ႉထသႃႇသၼႃႇ ဢၼ်မေႃယွၼ်းဢဝ်ၼၼ်ႉ ၵႂႃႇမူတ်းယဝ်ႉဢႃႈ၊ ဢမ်ႇမီးဢႃႈ၊ ႁၢမ်းမူတ်းယဝ်ႉဢႃႈ၊ ၵႂႃႇၼိပ်ႉပၢၼ်ႇသဵင်ႈဢႃႈ။ ၵွပ်ႈပိူဝ်ႈၼၼ် မၼ်းဢမ်ႇၸႂ်ႈဝႃႈ မဵဝ်းယွၼ်း မဵဝ်းၶေႃလႆႈ မဵဝ်းပၼ်ၵၼ်လႆႈ။ ၵမ်းၼၼ်ႉၼႆႉ ႁဝ်းပဵၼ်ၵူၼ်းယွၼ်း ႁဝ်းၵေႃႈထၢင်ႇဝႃႈ ၼိပ်ႉပၢၼ်ႇၼႆႉ မီးတီႈမုၼ်ၸဝ်ႈ၊ သိၼ်ၼႆႉ မီးတီႈမုၼ်ၸဝ်ႈ၊ ပေႃးမုၼ်ၸဝ်ႈပၼ်သိၼ်ၵေႃႈ ႁဝ်းမီးသိၼ်ဢေႃႈ တီႈတႄႉဢမ်ႇၸႂ်ႈ။ သိၼ်ၼႆႉ ပေႃးႁဝ်းဢထိထၢၼ်ႇ တေႃႈၼင်ႇသတ်ႉတဝႃႇပိူၼ်ႈၼၼ်ႉ မိူဝ်ႈၼေႃႇလွင်းၽြႃးပဵၼ်ၸဝ်ႈႁဝ်း ပဵၼ်ၵတၢႆႇၼၼ်ႉ ပေႃးထိုင်လိူၼ်မူၼ်းမႃးၼႆႉၼႆႉ ၶဝ်ၵေႃႈဢထိထၢၼ်ႇဢဝ်သိၼ်ပႅတ်ႇ ၶဝ်ၵေႃႈယင်းဢမ်ႇၵႂႃႇယွၼ်းမုၼ်ၸဝ်ႈတီႈလႂ်။ မိူၼ်ၽြႃးပဵၼ်ၸဝ်ႈႁဝ်း မိူဝ်ႈၸၢတ်ႈပဵၼ်ၵတၢႆႇ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈဢၼုရုတ်ႉထၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸဝ်ႈမႁႃႇၵတ်ႉသပၶဝ်ၼၼ်ႉ ပဵၼ်မီ ပဵၼ်မႃလိၼ် ပဵၼ်လိင်း ပဵၼ်ၶုၼ်ၽီၼၼ်ႉ တေႃႈၼင်ႇသတ်ႉတဝႃႇၼၼ်ႉ ပိူၼ်ႈယင်းမေႃယွၼ်း ပိူၼ်ႈယင်းမေႃဢထိထၢၼ်ႇႁင်းၵူၺ်း မၼ်းၵႂႃႇယွၼ်းတီႈၽႂ်ဢႃႈ။ ပေႃးထိုင်ငႅၼ်းတူၺ်းတွင်ႉၽႃႉ လိူၼ်မူၼ်းၼူၼ်ႉ မိူဝ်ႈၼႆႉၼႆႉ ၵဝ်တေဢဝ်သိၼ်ၼႆႉၵွၼ်ႇ။ ပေႃးဝၢႆးဝၼ်းမႃးၼႆႉၼႆႉ ၵဝ်တေဢမ်ႇၵိၼ်ဢႃႈ ဢႃႇလႃႉတၢင်းၵိၼ်ၼႆႉ။ သင်ဝႃႈမၼ်းမီးၵေႃႉလႂ်ၶႂ်ႈမႃးပၢင်တၢႆးၼၼ်ႉ ဝႃႈဝႆႉၸိုဝ်ႈ ၵဝ်ၼႆႉ ပဵၼ်ၵူၼ်းတီႈၵိၼ်ယိူဝ်ႈၵိၼ်ယႃႈၵူၺ်း၊ ၵဝ်ဢမ်ႇမီးမၢၵ်ႇမႆႉ၊ ၵဝ်ဢမ်ႇမီးတႃႇတေပၼ်ၵိၼ်လႆႈ။ ပေႃးဝႃႈပိူၼ်ႈၶႂ်ႈၵိၼ်ၼိူဝ်ႉၵဝ်ၼႆၵေႃႈ ၵဝ်တေၸုၼ်ႉဢသၢၵ်ႈလႄႈ ႁႂ်ႈတေပၼ်ပိူၼ်ႈဝႃႈ။ သင်ဝႃႈၶႂ်ႈၵိၼ်ၼိူဝ်ႉလိပ်း သင်ဝႃႈၶႂ်ႈၵိၼ်ၼိူဝ်ႉသုၵ်းၼႆၵေႃႈ သုမ်ၾႆးဝႆႉၵေႃႈ တေဝႅၼ်ၶဝ်ႈၾႆးဝႃႈ ၼေႃႇလွင်းၸဝ်ႈႁဝ်းၼႆႉ။ ႁဵတ်းတၢၼ်ႇၼၼ်ႉ မႃလိၼ်ၼၼ်ႉၼႆ သမ်ႉၵႂႃႇ ၼႂ်းၼႃးပိူၼ်ႈ ပိူၼ်ႈသမ်ႉမီးၶဝ်ႈဢၼ်ၼႆႉ ပႅတ်ႈဝႆႉၼႂ်းၼႃး။ ၵူၺ်းၵႃႈ ၶဝ်တေဢဝ်လႄႈ ၶဝ်ဢမ်ႇၵိုင်ႉၵၢင်ႉၵၢပ်ႈမႃးၼင်ႇၵဝ်ႇ။ ၶဝ်ႁွင်ႉၼႆ သၢမ်ၵမ်းဝႃႈ ဢၼ်ၼႆႉ ၸွင်ႇမၼ်းမီးၸဝ်ႈႁႃႉ ၼႆဝႃႈ၊ ၸွင်ႇမၼ်းမီးၸဝ်ႈႁႃႉ ၼႆဝႃႈ။ ႁွင်ႉသၢမ်ၵမ်းဢႃႈ ပေႃးဢမ်ႇမီးဢႃႈ မၼ်းၸင်ႇတေၵၢပ်ႈမႃး။ ၶဝ်ႈလိူဝ်ပိူၼ်ႈ ဢၼ်ပိူၼ်ႈဢဝ်လိုမ်းပႅတ်ႈဝႆႉတီႈထဵင်ၼႃးၼၼ်ႉ။ မႃလိၼ်ၼၼ်ႉ ၵေႃႈၼႆ မီၼႆႉ သမ်ႉၵႂႃႇလႆႈမၢၵ်ႇလၢင်းမႃးဝႃႈ၊ ၵႂႃႇၶိုၼ်ႈတူၼ်ႈမၢၵ်ႇလၢင်း လႆႈမၢၵ်ႇလၢင်းမႃးဝႃႈ။ သင်ဝႃႈမၼ်းမီးၵေႃႉမႃးလူႇၶၢမ်ႇၼႆ ၵေႃႈတေဢဝ်မၢၵ်ႇလၢင်းၼႆႉ လူႇပၼ်မၼ်းဝႃႈ။ ၵမ်းၼႆႉ မႅဝ်းၼမ်ႉၼႆႉ သမ်ႉၵႂႃႇလႆႈပႃမႃးဝႃႈ။ ပႃတီႈဢၼ်ပိူၼ်ႈ ပႃတၢႆၵေႃႈ ႁဝ်းဝႃႈပႃပဵၼ်ၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ပႃတီႈဢၼ်ပိူၼ်ႈသႂ်ႇဝႆႉၼႂ်းသၢႆးလႄႈ ပိူၼ်ႈလိုမ်းဢဝ်မိူဝ်းၼၼ်ႉၼႃႇ။ ၵူၺ်းၵႃႈ တေၵိုင်ႉၵၢင်ႉဢဝ်တႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ႁွင်ႉသၢမ်ၵမ်းၵွၼ်ႇဝႃႈ ၸွင်ႇမၼ်းမီးၸဝ်ႈႁႃႉ ပႃၼႆႉ ၸွင်ႇမၼ်းမီးၸဝ်ႈႁႃႉၼႆ ဝႃႈသၢမ်ၵမ်း။ ပေႃးဢမ်ႇမီး မၼ်းၸင်ႇတေၵၢပ်ႈမႃးဝႃႈ။ မၢၵ်ႇလၢင်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လိင်းၼႆႉ ၼႆႉသမ်ႉၵႂႃႇဢဝ် မၢၵ်ႇမူင်ႈမႃးဝႃႈ လိင်းၼႆႉ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶဝ်ဢထိထၢၼ်ႇဝႃႈ သင်ဝႃႈမၼ်းမီးပုင်ႇၼႃႉၵေႃႉလႂ် ၽႂ်သေဢမ်ႇဝႃႈ ပေႃးမႃးလူႇၶၢမ်ႇႁဝ်းၼႆ ႁဝ်းတေတၢၼ်းပၼ်ဢႃႈ ၼႂ်းဝၼ်းမိူဝ်ႈၼႆႉၼႆႉ။ ပေႃးပဵၼ်ၼၼ်ၼၼ်ႉ ၶုၼ်မႃႇၶႃႉ ၶုၼ်ၽီၼၼ်ႉ ၸင်ႇတေႁူႉဢႃႈ ၵမ်းၼႆႉ တီႈၼင်ႈမၼ်းၼႆႉ မၼ်းမႆႈၵႂႃႇမၼ်းမူတ်းဢႃႈ။ ပေႃးပဵၼ်ၼၼ်ၼႆ မၼ်းၸင်ႇတေဝူၼ်ႉဝႃႈ ၼႂ်းမိူင်းၶူင်းၵၢင်ၼႆႉ မီးသင်ဢေႃႈ ၼၼ်ၵေႃႈ ၵၢမ်ႇၵဝ်ၼႆႉ တေသဵင်ႈယဝ်ႉႁႃႉ၊ ပိူၼ်ႈတေမႃးတႅၼ်းတီႈၵဝ်ဢႃႈၼႆ ၶုၼ်ၽီၵေႃႈ သမ်ႉၵူဝ်ပိူၼ်ႈမႃးတႅၼ်းတီႈၼင်ႇၵဝ်ႇဢၼ်ၼၼ်ႉ။ ပေႃးပိူၼ်ႈၸၢင်ႉၶႅၼ်ႇၶႅၼ်ႇၼၼ်ႉ ယူႇၼႂ်းမိူင်းၵူၼ်းၼၼ်ႉၵေႃႈ မၼ်းၵေႃႈၵူဝ်ပိူၼ်ႈမႃးတႅၼ်းတီႈမၼ်းၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် မၼ်းမုင်ႈတူၺ်းၼႂ်းမိူင်းၶူင်းၵၢင်ၼႆႉ ၸင်ႇတေႁၼ် မႃ လိၼ် မီ မႅဝ်းၼမ်ႉ လိင်း ယဝ်ႉၵေႃႈ ပၢင်တၢႆး။ ဢၼ်ၼႆႉ ၶဝ်ဢထိထၢၼ်ႇဢဝ်သိၼ်ပႅတ်ႇဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈ ၽၢၼ်ႇႁဵတ်းပုင်ႇၼၢႆးလႄႈ ပေႃးမႃးၺႃး မႅဝ်းၼမ်ႉၼႆၵေႃႈ မၢင်ၵေႃႉၵေႃႈ သမ်ႉဝႃႈလႅၼ်း၊ မၢင်ၵေႃႉသမ်ႉဝႃႈမႅဝ်းၼမ်ႉ မၢင်တီႈၵေႃႈ။ ပေႃးပဵၼ်ၼၼ်ၵေႃႈ ပေႃးမၼ်းႁၼ်ပုင်ႇၼၢႆးယဝ်ႉၼႆၵေႃႈ ပုင်ႇၼၢႆးမႃးလူႇၶၢမ်ႇမၼ်းဝႃႈ ဢေႃႈ မိူဝ်ႈလဵဝ်ၼႆႉ ၵဝ်မႃးလူႇၶၢမ်ႇမႂ်းၼႆဝႃႈ။ လီယဝ်ႉဝႃႈ။ မၼ်းၵေႃႈဢဝ်ပႃၼၼ်ႉ ဢဝ်ပၼ် ဢဝ်လူႇပၼ်မၼ်း။ ၵဝ်ဢမ်ႇပႆႇဢဝ်တိူဝ်ႉ ၽၢၵ်ႇမႂ်းဝႆႉၵွၼ်ႇ ၽၢၵ်ႇဝႆႉဝႃႈ။ ဢၼ်ၼႆႉ ပေႃးၵႂႃႇယဝ်ႉၼႆ သမ်ႉၵႂႃႇၺႃး မႃလိၼ် ဢၼ်မၼ်းလႆႈၶဝ်ႈမႃးၼၼ်ႉ မၼ်းၵေႃႈဢဝ်လူႇၶၢမ်ႇ ဢဝ်ပၼ်။ လိင်းၼႆႉၵေႃႈ သမ်ႉဢဝ်မၢၵ်ႇမူင်ႈ တီႈဢၼ်မၼ်းလႆႈမႃးၼႂ်းထိူၼ်ႇၼႂ်းပႃႇၼၼ်ႉ ဢဝ်လူႇပၼ်။ မီၼၼ်ႉၵေႃႈ သမ်ႉလႆႈမၢၵ်ႇလၢင်း ဢဝ်လူႇပၼ်။ ၵမ်းၼႆႉ ၶုၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးမႃးႁွတ်ႈထိုင်ယဝ်ႉၼႆၵေႃႈ ပုင်ႇၼၢႆးၵေႃႈ မႃးလူႇၶၢမ်ႇမၼ်းၼႃႇ။ ၵဝ်တႄႉ မၼ်းဢမ်ႇမေႃၵိၼ်ၶဝ်ႈ ဢမ်ႇမေႃၵိၼ်မၢၵ်ႇမႆႉမိူၼ်ပိူၼ်ႈ၊ ၵဝ်ၵိၼ်ယိူဝ်ႈၵိၼ်ယႃႈၵူၺ်းၼႆဝႃႈ။ သင်ဝႃႈ မႂ်းၶႂ်ႈလႆႈတူဝ်လိပ်းၵဝ်ၵေႃႈ ဢဝ်ၵႂႃႇလႄႈ၊ မႂ်းၶႂ်ႈႁႅမ်ၵဝ်တၢႆၵေႃႈ ႁႅမ်လႄႈ၊ ၵဝ်တေပၼ်မႂ်းႁႅမ်ၵဝ်တၢႆဢႃႈ၊ ဢဝ်တူဝ်လိပ်းၵဝ်ၵႂႃႇလႄႈ။ တူဝ်လိပ်းတႄႉ ၵဝ်ဢမ်ႇၸၢင်ႈႁဵတ်း ၵဝ်ဢမ်ႇဢဝ်။ ပေႃးပဵၼ်ၼၼ်ၵေႃႈ သုမ်ၾႆးလႄႈ၊ သုမ်ၾႆးလုၵ်ႉလုၵ်ႉဝႆႉလႄႈ။ ပေႃးမႂ်းၶႂ်ႈၵိၼ်ဢၼ်သုၵ်းၵေႃႈ ၵဝ်တေဝႅၼ်ၶဝ်ႈ။ လီယဝ်ႉဢႃႈ။ မၼ်းၵေႃႈ ၵႂႃႇသုမ်ၾႆးၵေႃႈ ၵေႃႈၼႆ မၼ်းၸင်ႇတေႁႂ်ႈၶုၼ်ပၢင်တၢႆးၼႆႉ ဝႅၼ်ၶဝ်ႈဢႃႈ။ ပေႃးဝႃႈမၼ်းဝႅၼ်ၶဝ်ႈၵႂႃႇၼႂ်းၾႆးယဝ်ႉၼႆ ၾႆးၼႆႉ ၵိုင်ႉၵၢင်ႉလပ်းပႅတ်ႈၵမ်းလဵဝ်ဢႃႈ။ သုမ်ထႅင်ႈၵမ်းၼိုင်ႈ ပေႃးဝႅၼ်ထႅင်ႈပွင်ႈၵေႃႈ သမ်ႉလပ်းပႅတ်ႈဝႃႈ ဝွတ်ႇပႅတ်ႈဝႃႈ။ ၵေႃႈၼႆ ပေႃးသုမ်ထႅင်ႈပွင်ႈၼႆၵေႃႈ ဝႅၼ်ၵႂႃႇၵေႃႈ သမ်ႉလပ်းပႅတ်ႈဝႃႈ။ ၵွပ်ႈပိူဝ်ႈၼၼ် ၶုၼ်မႃႇၶၼႆႉ ဢၢမ်းဢေႃး ယွင်ႈယေႃး လွင်ႈတၢင်းၵတ်ႉၶႅၼ်ႇ လွင်ႈတၢင်းႁတ်းႁၢၼ် ၶုၼ်ၼေႃႇလွင်းၽြႃးပဵၼ်ၸဝ်ႈၼႆႉ မိူဝ်ႈတိုၵ်ႉပဵၼ်ပၢင်တၢႆးယူႇၼႆႉ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈႁူႉ ၼႂ်းမႁႃႇၽတ်ႉတၵပ်ႈ လူၵ်ႈႁူၺ်ႇၼႆႉၼႆႉ ၸင်ႇတေဢဝ်ႁၢင်ႈၶုၼ်ပၢင်တၢႆးၼႆႉ ဢဝ်ၵႂႃႇမၢႆဝႆႉၼႂ်းလိူၼ်ၼၼ်ႉ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းထုၵ်ႇလီႁူႉၼၼ်ႉ ဢၼ်ပဵၼ်ႁၢင်ႈပၢင်တၢႆးယူႇ။ ပေႃးႁဝ်းတူၺ်း ပေႃးလိူၼ်မူၼ်းမႃးၼႆႉ မၼ်းတေမီးႁၢင်ႈပၢင်တၢႆးယူႇၼၼ်ႉ တီႈၼိူဝ်လိူၼ်ၼၼ်ႉ။ ဢၼ်ၼၼ်ႉပဵၼ်ႁၢင်ႈၽၢင်ၶွင်ၼေႃႇလွင်းၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉပဵၼ်ပၢင်တၢႆးဝႃႈၼၼ်။ ၵွပ်ႈပိူဝ်ႈၼမ်ႉၵတ်ႉတၢင်းၶႅၼ်ႇၼေႃႇလွင်းႁဝ်းလႄႈ ဢဝ်ဢသၢၵ်ႈၸုၼ်ႉလူႇလႆႈၼၼ်ႉၼႃႇ။ မီးတေႃႇထိုင်မိူဝ်ႈလဵဝ်လူးၼၼ်ႉ။ ပေႃးမိူဝ်ႈလႂ်လႄႈ ၵမ်ႇၽႃႇၼႆႉမၼ်းတႅၵ်ႇ ဝၢႆးသေဢရိယမဵတ်ႉတႆႇ မႃးပဵၼ်ၽြႃးပဵၼ်ၸဝ်ႈယဝ်ႉၼႆ ၵမ်ႇၽႃႇႁူၺ်ႇၼႆႉ ပၸ်ႉၸေႇၵပုတ်ႉထ ၵိူတ်ႇမႃးယဝ်ႉၼႆ ၵမ်ႇၽႃႇၼႆႉမၼ်းတေတႅၵ်ႇ မၼ်းတေၽဝ်မူတ်းဢႃႈ။ ဢမ်ႇၸႂ်ႈႁူၺ်ႇၼႆႉ ဢမ်ႇၸႂ်ႈၵမ်ႇၽႃႇႁူၺ်ႇၼႆႉၵူၺ်း ၼႂ်းမိူင်းၽီၵေႃႈၽဝ်မူတ်းဢႃႈ မိူင်းသၢင်ၵေႃႈၽဝ်မူတ်းဢႃႈ။ ဢၼ်မၼ်းတေလုၵ်ႉၽဝ်ၼၼ်ႉၼႆ ၼိုင်ႈ ၽူၼ်ၼႆႉ ဢမ်ႇတူၵ်း 7 ပီဝႃႈ မိူၼ်ၽႆးတေလၢင်ႉၵမ်ႇၽႃႇ ၼႂ်းၶၢဝ်းတၢင်း 100,000 ပီၼႆႉ။ ပေႃးၽူၼ်ဢမ်ႇတူၵ်း 7 ပီ ဝႂ်မႆႉၶဵဝ်ဢၼ်ဝႃႈၼႆႉ ဢမ်ႇႁၼ်မႃး လိူင်ၵႂႃႇသဵင်ႈသဵင်ႈဝႃႈ။ ၵေႃႈၼႆ ပေႃးယူႇယူႇမႃးၼႆ တႃဝၼ်းၼႆႉ ဢွၵ်ႇမႃးသွင်ႁူၺ်ႇဝႃႈ။ ပေႃးႁူၺ်ႇၼိုင်ႈတူၵ်း ၵေႃႈႁူၺ်ႇၼိုင်ႈၶိုၼ်ႈၼႃႇ မီးဢႃႈ ၵၢင်ၶိုၼ်းမိူၼ်ႁဝ်းမိူဝ်ႈလဵဝ်ၼႆႉ။ ပေႃးပဵၼ်ၼၼ် တူၼ်ႈမႆႉဢၼ်ယူႇၸွမ်းႁူၺ်ႈၸွမ်းလွႆ မီးဢႃႈ တၢႆမူတ်းဢႃႈ ဢမ်ႇလိူဝ်သင်ဢႃႈ တူၼ်ႈမႆႉၼႆႉ။ ၵေႃႈၼႆ သမ်ႉၶိုၼ်းၽုတ်းဢွၵ်ႇမႃးသၢမ်ႁူၺ်ႇဝႃႈ။ ပေႃးဢွၵ်ႇမႃးသၢမ်ႁူၺ်ႇ ၼမ်ႉႁူးဢၼ်ယူႇၸွမ်းႁူးၸွမ်းႁူၺ်ႈ ၼမ်ႉၵႄးၼမ်ႉသင်ၸိူဝ်းၼႆႉၼႆႉ ႁႅင်ႈမူတ်းဢႃႈ ဢမ်ႇမီးဢႃႈ။ ၵေႃႈၼႆ ပေႃးဢွၵ်ႇမႃးသီႇႁူၺ်ႇၼႆႉၼႆႉ မႄႈၼမ်ႉလူင်ဢၼ်ယႂ်ႇယႂ်ႇ ၼႂ်းလူၵ်ႈၵုၼ်ၼႆႉၼႆႉ ဢၼ်မၼ်းလႆလူင်းၸူးၼမ်ႉပၢင်ႇလၢႆႇၼၼ်ႉ ႁႅင်ႈမူတ်းမူတ်းဢႃႈ။ ၵေႃႈၼႆ တႃဝၼ်းၼႆႉ ဢွၵ်ႇႁႃႈႁူၺ်ႇဝႃႈ။ ပေႃးဢွၵ်ႇႁႃႈႁူၺ်ႇၼႆႉ ၼမ်ႉမႁႃႇသမုတ်ႉတရႃႇၼႆႉ ႁႅင်ႈလူင်း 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 ႁႅင်ႈလူင်း။ မၼ်းဢမ်ႇၸႂ်ႈၵိုင်ႉၵၢင်ႉႁႅင်ႈၵမ်းလဵဝ် မၼ်းၵွႆႈၵွႆႈႁႅင်ႈလူင်း ႁႅင်ႈလူင်း ႁႅင်ႈလူင်း ႁႅင်ႈလူင်း။ ပေႃး ၼႂ်း 48,000 ယူႇၸၼႃႇၼၼ်ႉ မၼ်းၵွႆႈၵွႆႈလူင်း လူင်း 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 တေႃႇထိုင်ယူႇၸၼႃႇ တေႃႇထိုင် 10 တူၼ်ႈတၢၼ် ၵဝ်ႈတူၼ်ႈတၢၼ် 8 7 6 5 4 3 2 1 တေႃႇထိုင်ထူမ်ႈႁူဝ် လူတ်း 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 လူင်းမႃး တေႃႇထိုင်ႁူဝ်ၶဝ်ႇ တေႃႇထိုင်ၽႃႇတိၼ် တေႃႇထိုင်ပေႃးႁႅင်ႈၵႂႃႇၼမ် ပေႃးဝႃႈတႃဝၼ်းဢွၵ်ႇႁႃႈႁူၺ်ႇၼႆႉ ၸင်ႇဝႃႈ ယႃႇပေယုမ်ႇဢႃႈ ဢၼ်ဝႃႈလူၵ်ႈတေတႅၵ်ႇၼႆႉ မၼ်းတႅၵ်ႇငၢႆႈငၢႆႈ။ မၢၵ်ႇမၼ်းၶႂ်ႈၶႅမ်ႉၶႂ်ႈၶႅၼ်ႇ ၵႃႈႁိုဝ်ၵေႃႈ တေႁဵတ်းႁႂ်ႈလူၵ်ႈၵမ်ႇၽႃႇတႅၵ်ႇၼႆႉ ဢမ်ႇပဵၼ်လႆႈ။ ဢၼ်ႁဝ်းလႆႈယိၼ်းဝႃႈ ထႅင်ႈဢိတ်းမႃး ၵမ်ႇၽႃႇတေတႅၵ်ႇ ဢၼ်ဝႃႈၼၼ်ႉ မၼ်းတႅၵ်ႇလႆႈ ၼႂ်းမၢၵ်ႇၵွင်ႈ ၶႂ်ႈၶႅၼ်ႇၵိူဝ်ၵေႃႈ ပေႃးမိူဝ်ႈလႂ် ၽြႃးပဵၼ်ၸဝ်ႈ ဢရိယမႅတ်ႉတႆႇ ယင်းပႆႇမႃးတိူဝ်ႉ ဝၢႆးသေ ၽြႃးဢရိယမႅတ်ႉတႆႇ သုတ်းသဵင်ႈၵႂႃႇယဝ်ႉၼႆ ပၸ်ႉၸေႇၵပုတ်ႉထ မိူၼ်ၼင်ႇ တေႇဝတတ်ႉၶဝ် မိူၼ်ၼင်ႇ ဢၸႃႇတသတ်ႈၶဝ်ၼၼ်ႉ ၶဝ်ၸင်ႇတေၶိုၼ်ႈမႃး မႃးပဵၼ် ပၸ်ႉၸေႇၵပုတ်ႉထ။ ဝၢႆးသေၼၼ်ႉမႃးၼႆႉ မၼ်းၸင်ႇတေတႅၵ်ႇ။ ၵူၼ်းၼႆႉ မၼ်းၵူဝ်တၢႆၼႆ ၶုၼ်သၢင်မႁႃႇပြမ်ႇမႃႇၼၼ်ႉ ၸင်ႇတေမႃးပွၵ်ႈ ပၵ်းလွၵ်ႇလႅင်ဢၼ်လႄႈ ၼုင်ႈၶူဝ်းလႅင်ဢၼ်လႄႈ မႃးမွၵ်ႇၼႂ်းၵူၼ်းလူၵ်ႈလေႃးၵဝႃႈ ႁဵတ်းၵၢၼ်တၢင်းလီၼႃႇ၊ ယႃႇပေၶႃႈ ယႃႇပေႁႅမ်ၵၼ်၊ ႁႂ်ႈယူႇၼႂ်းသိၼ်ၼႂ်းထမ်း၊ ဢၼ်မီးသိၼ်ၵေႃႈ ႁႂ်ႈမီးသိၼ်၊ ဢၼ်မီးသိၼ်ယဝ်ႉ ႁႂ်ႈလႆႈႁဵတ်းသမထၽႃႇဝၼႃႇ၊ ပေႃးၶႂ်ႈပူၼ်ႉလွင်ႈတၢင်းတၢႆ ဢၼ်ၽႆးတေလၢင်ႉလူၵ်ႈၵမ်ႇၽႃႇၼႆႉ ၼႆၵေႃႈ ပေႃးႁဵတ်းၸိူင်ႉၼၼ်ၵေႃႈ လႆႈသမထၵၼ်မူတ်းဢႃႈ၊ ပဵၼ်သၢင်ၵၼ်သဵင်ႈသဵင်ႈဢႃႈ၊ ၶိုၼ်ႈၵႂႃႇပဵၼ်သၢင်၊ ၽီၵေႃႈဢမ်ႇမီးဢႃႈ။ ၼႂ်းမိူင်းၽီႁူၵ်းၶူင်းၵေႃႈ ၽဝ်ပႅတ်ႈမူတ်းဢႃႈ။ ၼႂ်းမိူင်းသၢင် ပထမသၢၼ်ႇ တုတိယသၢၼ်ႇၵေႃႈ ၵွႆပႅတ်ႈမူတ်းမူတ်းဢႃႈ၊ ဢမ်ႇလိူဝ်သင်ဢႃႈ။ ၸင်ႇဝႃႈ ဢၼ်ႁဝ်းၵႆႉလႆႈယိၼ်းဝႃႈ ၵမ်ႇၽႃႇတေတႅၵ်ႇ ဢၼ်ဝႃႈၼႆႉ မၼ်းတႅၵ်ႇလႆႈ၊ မၼ်းပဵၼ်လႆႈ။ ပေႃးဢဝ်ၼႂ်း တီႈၽြႃးပဵၼ်ၸဝ်ႈႁေႃးဝႆႉ ၼႂ်းပိတၵၢတ်ႈ မၼ်းမီးဝႆႉယူႇ။ ပေႃးႁဝ်းၵႂႃႇဢၢၼ်ႇတူၺ်းၵေႃႈႁၼ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ ၵႃႈၼႆႉ ပေႃးဝႃႈ တႃဝၼ်းဢွၵ်ႇ ႁူၵ်းႁူၺ်ႇမႃးယဝ်ႉၼႆ လူၵ်ႈၵူၼ်းဢၼ်ႁဝ်းယူႇမိူဝ်ႈလဵဝ်ၼႆႉ လုၵ်ႉပဵၼ်ၵၼ်းသဵင်ႈသဵင်ႈဝႃႈ။ ပေႃးဢွၵ်ႇၸဵတ်းႁူၺ်ႇၼႆ လုၵ်ႉပဵၼ်ၾႆးပႅတ်ႈသဵင်ႈသဵင်ႈဝႃႈ။ ၵႃႈၸူဝ်ႈမၼ်းတေမႆႈသုတ်းၵႂႃႇၵေႃႈ ဢမ်ႇငၢႆႈငၢႆႈ ၸႂ်ႉၶၢဝ်းယၢမ်းပဵၼ်လၢႆ ဢၢၼ်ႇႁူဝ်ဢသင်ႇၶေႇမၼ်း မၼ်းဢမ်ႇၸႂ်ႈဝႃႈ တေၵိုင်ႉၵၢင်ႉလႆႈႁၢႆၵႂႃႇၵမ်းလဵဝ်၊ ၸႂ်ႉၶၢဝ်းယၢမ်းဢၢၼ်ႇႁူဝ် ပၢၵ်ႇပီ ႁဵင်ပီ လၢၼ်ႉပီမၼ်းၼႃႇ။ ၵႃႈၸူဝ်ႈဢၼ်ႁူၺ်ႇႁူၺ်ႇၼႆႉ လူၵ်ႈႁူၺ်ႇၼႆႉ မၼ်းတေႁၢႆလႄႈ ဢမ်ႇမီးသင်ပႅတ်ႈၼၼ်ႉ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၼေႃႇလွင်းၽြႃးပဵၼ်ၸဝ်ႈႁဝ်း ၵပ်းၵၢႆႇလူၺ်ႈ ဢၼ်လွင်ႈၶေႃလွင်ႈယွၼ်းၵႂႃႇ ဢၼ်ႁဝ်းဝႃႈၵေႃႈ ၵွပ်ႈပိူဝ်ႈမၼ်းၽၢၼ်ႇၺႃးတၢင်းၼႆၵေႃႈ ႁဝ်းၵေႃႈဢဝ်လႆႈမႃးႁေႃးပၼ်ၵၼ်။ ၸင်ႇဝႃႈ ဢၼ်ၵႃႈၸူဝ်ႈႁဝ်းတေလႆႈမႃးထွမ်ႇၺႃးတြႃးသဵတ်ႈၸႃႇ ဢၼ်ဝႃႈၼၼ်ႉ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵူၼ်းႁေႃးမၼ်းၼႆႉၵေႃႈ ၵႃႈၸူဝ်ႈတေလႆႈမႃးထူပ်းၺႃး သြႃႇသုမႃး မႃးမွၵ်ႇၸီႉၼႄသဵၼ်ႈတၢင်းၼႆႉၵေႃႈ ဢမ်ႇငၢႆႈငၢႆႈ။ တင်ႈတႄႇမိူဝ်ႈလဵၵ်ႉလဵၵ်ႉဢႃႈ မုင်ႈမွင်းသူးတွင်းၼႆႉ ဢၼ်ၶႂ်ႈထူပ်းၶႂ်ႈၺႃးၼၼ်ႉ မၼ်းဢမ်ႇမီးၽႂ်သင်ႇၽႂ်သွၼ်ႁဝ်းတႄႉတႄႉၼၼ်ႉၼႃႇ။ ပေႃးႁဝ်းဢမ်ႇၶတ်းၸႂ်ႁဵတ်းဢဝ်တႄႉတႄႉၵေႃႈ ဢၼ်တေလႆႈမႃးၼင်ႈမႃးသင်ႇမႃးသွၼ်ပၼ်ႁဝ်းၼႆႉလႄႈ ၸီႉၼႄသဵၼ်ႈတၢင်းပၼ်ႁဝ်း မႃးပႂ်ႉတူၺ်းႁဝ်းၼႆႉ မၼ်းႁႃယၢပ်ႇၼႃႇ။ ၵမ်ႈၼမ်တႄႉ မၼ်းဢမ်ႇပေႃးမီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်း ၸိူဝ်းတီႈႁဝ်းၶီႇႁိူဝ်းလမ်းလဵဝ်ၵၼ်ယဝ်ႉ ႁဝ်းတေၵူဝ်တူၵ်းၵူဝ်ၸူမ်ႁဵတ်းသင်လႃႇ။ ၵူၼ်းၶပ်းမၼ်းၵေႃႈ ပေႃးမီးယဝ်ႉၼႃႇ ဝႆႉၸႂ်ၸိူင်ႉၼႆ။ ၵွပ်ႈပိူဝ်ႈၼၼ် တႃႇဢၼ်မၼ်းတေလႆႈ ဢၼ်မၼ်းယၢပ်ႇၼႃႇၼၼ်ႉ ၵွပ်ႈပိူဝ်ႈမၼ်းမီးၵူၼ်းသွၼ် ဢၼ်ဝႃႈၼၼ်ႉၼႃႇ။ ပေႃးမၼ်းမီးၵူၼ်းသွၼ် မီးၵူၼ်းမွၵ်ႇ ႁဝ်းၵေႃႈၸွမ်းသဵၼ်ႈတၢင်း တီႈဢၼ်ပိူၼ်ႈမွၵ်ႇပိူၼ်ႈသွၼ် ဢဝ်သုတမယၺၢၼ်ႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ယဝ်ႉၼႆၵေႃႈ ႁူႉဝႃႈမၼ်းၵေႃႈဢမ်ႇယၢပ်ႇဢေႃႈ။ မဵဝ်းဢၼ်ယၢပ်ႇဢၼ်ဝႃႈတႄႉၵေႃႈ မၼ်းဢမ်ႇယၢပ်ႇ မၼ်းပဵၼ်ဢၼ်ငၢႆႈပႅတ်ႈယဝ်ႉ။ ဢမ်ႇၸႂ်ႈဝႃႈ ႁဝ်းလၢမ်းသီႇလၢမ်းႁႃႈလႄႈ ႁဵတ်းၵႂႃႇၵႃႈဝႃႈၵႃႈပဵၼ် ႁႃဢဝ်ႁင်းၵူၺ်းတႄႉ မၼ်းတိုၼ်းဢမ်ႇလႆႈ ပေႃးဢမ်ႇမီးၵူၼ်းမွၵ်ႇ။ ၸင်ႇဝႃႈ ဢၼ်ႁဝ်းလႆႈထွမ်ႇၼႆႉၵေႃႈ မၼ်းပဵၼ်သုတမယၺၢၼ်ႇ။ လိူဝ်သေၼၼ်ႉ ပေႃးထွမ်ႇမွၵ်ႇဢွၵ်ႇလၢႆလၢႆၵူၺ်းၵေႃႈ ႁၢမ်ႈဢမ်ႇလႆႈဢႃႈ၊ တေလႆႈၼင်ႈၽႃႇဝၼႃႇ ယၵ်ႉတူၺ်းဢႃႈ ၽႃႇဝၼႃႇမယၺၢၼ်ႇ။ ၵေႃႈၼႆ ပေႃးမႃးထတ်းတူၺ်းၸႂ် ဝူၼ်ႉတူၺ်းလွင်ႈၸႂ်လႄႈသင် ၼႆႁွင်ႉဝႃႈပဵၼ် ၸိၼ်ႇတႃႇမယၺၢၼ်ႇ။ မၼ်းပဵၼ်ၺၢၼ်ႇသဵင်ႈသဵင်ႈဢႃႈ၊ မၼ်းဢမ်ႇၸႂ်ႈပႅတ်ႈလွၵ်ႇပႅတ်ႈလၢႆၼင်ႇၵဝ်ႇ။ ဢၼ်ႁဝ်းလႆႈမႃးထွမ်ႇမႃးယိၼ်းၼႆႉၼႆၵေႃႈ ၵွပ်ႈပိူဝ်ႈၼၼ် ၼင်ႇႁိုဝ်ႁဝ်းပေႃးတေလႆႈပွင်ႇၸႅင်ႈလႅင်းၸႂ် ၼင်ႇႁိုဝ်ႁဝ်းပေႃးတေလႆႈၶဝ်ႈၸႂ်ပွင်ႇၸႂ်လွင်ႈဢၼတ်ႉတ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ မၼ်းပဵၼ်ပိူင်ၽြႃးၵမ်းလဵဝ်။ ဢၼတ်ႉတဝႃႇတၼႆႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထတႄႉတႄႉၵမ်းလဵဝ်။ ၸင်ႇဝႃႈမၼ်းၵႂႃႇသိုဝ်ႈသိုဝ်ႈၵမ်းလဵဝ် မၼ်းလဵဝ် မၼ်းဝိတ်းသၢႆႉဝိတ်းၶႂႃ။ ပေႃးၶႂ်ႈလႆႈတြႃး ၶႂ်ႈလႆႈမၵ်ႉလႆႈၽူဝ်ႇ ၶႂ်ႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆၵေႃႈ မၼ်းလူဝ်ႇၵႂႃႇသိုဝ်ႈသိုဝ်ႈၼၼ်ႉၼႃႇ၊ မၼ်းလူဝ်ႇၵူင်ႉၵႂႃႇၵူင်ႉမႃး။ ၵူၺ်းၵႃႈ ဢၼ်ၶႂ်ႈလႆႈၼႆႉၵေႃႈ သမ်ႉတေပဵၼ်တၼ်ႇႁႃႇတင်းၼၼ်ႉၼေႃႈ။ ႁဝ်းဝႃႈ ပေႃးဝႃႈၸိူၵ်ႈ ဢၼ်ပဝ်ႉမၢႆသုင်သုတ်းၼၼ်ႉၼႃႇ လႆႈဢမ်ႇလႆႈ လႆႈမိူဝ်ႈလႂ်တႄႉၵေႃႈ ဢမ်ႇမုင်ႈမွင်းၼင်ႇၵဝ်ႇ။ ၵူၺ်းၵႃႈ ၶႂ်ႈပူၼ်ႉၼႃႇဝႃႈ လွင်ႈတၢင်းတုၵ်ႉၶတႄႉ ဢမ်ႇၶႂ်ႈၵိူတ်ႇၶႂ်ႈတၢႆ ဢမ်ႇၶႂ်ႈမွင်းၽြႃးသူႇတၢင်းၼႃႈယဝ်ႉဝႃႈ။ တေလႆႈထူပ်း ဢမ်ႇလႆႈထူပ်းၵေႃႈ ဢမ်ႇႁူႉ။ ၵမ်းႁဝ်းၵႂႃႇပဵၼ်ဝူဝ်းပဵၼ်ၵႂၢႆးဢေႃႈ ၵႂႃႇပဵၼ်မႃပဵၼ်မႅဝ်းဢေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၶျွတ်ႈလႆႈၼင်ႇၵဝ်ႇ။ သမ်ႉၵႂႃႇပဵၼ်သၢင် ၶိုၼ်ႈၵႂႃႇႁွတ်ႈၸွတ်ႇထိုင်တီႈ ၼေႇသၺ်ႇၺႃႇ ၼသၺ်ႇၺတၼ ဢၵိၼ်ႇၸႃႇယတၼ ၸိူဝ်းၼၼ်ႉ ၼႂ်းသၢင်သီႇပုင်ႇၼၼ်ႉ ၼႂ်းဢရူႇပသၢင်ၼၼ်ႉ ၽြႃးပဵၼ်ၸဝ်ႈၵေႃႈ သမ်ႉဢမ်ႇၶျွတ်ႈလႆႈၼင်ႇၵဝ်ႇ။ မၼ်းလီၵူဝ်ၼင်ႇၵဝ်ႇ။ ပေႃးႁဝ်းၵိူတ်ႇမႃးလႆႈ မိူၼ်ၼင်ႇႁဝ်းလိူၵ်ႈၵိူတ်ႇလႆႈတႄႉၵေႃႈလီ။ ၵဝ်တေၵႂႃႇပဵၼ်ၶုၼ်ၽီၼၢင်းၽီ ပႆမိူင်းၽီၵွၼ်ႇ။ ပေႃးမိူဝ်ႈလႂ်လႄႈ ၽြႃးပဵၼ်ၸဝ်ႈဢရိယမဵတ်ႉတႆႇ ပေႃႇမႃးယဝ်ႉ ၵဝ်တေၼႅတ်ႈလူင်းမႃးၼႆ မၼ်းဢမ်ႇႁဵတ်းလႆႈဢႃႈ၊ မၼ်းဢမ်ႇပဵၼ်လႆႈဢႃႈ။ မၼ်းတိုၼ်းဢမ်ႇပဵၼ်လႆႈဢႃႈ။ ၽြႃးပဵၼ်ၸဝ်ႈၵေႃႈ တိုၼ်းလပ်ႉလွင်းဝႃႈ မၼ်းဢမ်ႇပဵၼ်လႆႈဢႃႈ။ မိူဝ်ႈလႂ်မႄႈၼၼ်ႉၼႆႉ ႁႂ်ႈႁဝ်းၸွမ်းသဵၼ်ႈတၢင်း ႁႂ်ႈႁဝ်းဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ။ မိူၼ်ႁဝ်းမႃးႁဵတ်းၵၢၼ်တြႃး ဢၼတ်ႉတၼႆႉၼႆၵေႃႈ ပဵၼ်မိူၼ်ႁဝ်းမႃးဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ။ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ႁူႉဝႃႈမၼ်းတေပဵၼ်ၵူၼ်းမဵဝ်းၼၼ်ႉ။ ၵႂႃႇသဵၼ်ႈတၢင်းၸိူဝ်ႉႁိုဝ်ၵေႃႈ မၼ်းပႆႇထိုင်တိူဝ်ႉၵေႃႈ တေႃႇသိုပ်ႇၵႂႃႇတၢင်းၼႃႈၵေႃႈ မၼ်းသမ်ႉတေၶိုၼ်းသိုပ်ႇထိုင်ၼင်ႇၵဝ်ႇ။ ႁဝ်းဝႃႈမိူၼ်ၼင်ႇ ၸဝ်ႈရႁၢၼ်းၶဝ် မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ဝၢႆးသေၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇယဝ်ႉၼႆ ၶဝ်ၵေႃႈသမ်ႉပဵၼ်ၵူၼ်းႁဵတ်းၵၢၼ်တြႃးတႄႉ။ ၶဝ်မီးၵူၼ်းၵၼ်ယူႇ ႁူၵ်းၵေႃႉၸဵတ်းၵေႃႉၼၼ်ႉ ႁူၵ်းၸဝ်ႈၸဵတ်းၸဝ်ႈၼၼ်ႉ။ ၵူၺ်းၵႃႈ ၵူၼ်းႁဵတ်းၵၢၼ်တြႃးၼႆႉသမ်ႉၵႄႇ၊ ၵူၼ်းဢၼ်ႁဵတ်းၵၢၼ်တြႃးသမ်ႉၼမ်ဢႃႈ သင်ႇၶႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ဝၢႆးသေသႃႇသၼႃႇၽြႃးပဵၼ်ၸဝ်ႈႁဝ်း ၵတ်ႉသပ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆ ၸႃႉဢၼ်သင်ႇၶႃႇၼမ် ၶဝ်သမ်ႉၸူမ်းဝႃႈ၊ ၸူမ်းၸိူင်ႉႁိုဝ်။ လီယဝ်ႉဝႃႈ၊ ၽြႃးပဵၼ်ၸဝ်ႈၵတ်ႉသပ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၵေႃႈ ပိူင်ၽြႃးပဵၼ်ၸဝ်ႈႁဝ်းဝၢင်းဝႆႉၼႆႉ ဢၼ်လႂ်ၵေႃႈၽိတ်း ဢၼ်ၼႃႈၵေႃႈၽိတ်း ဢၼ်ၼႆႉၵေႃႈၽိတ်းဝႃႈ။ ၵမ်းၼႆႉတႄႉ ႁဝ်းဢမ်ႇလူဝ်ႇၸွမ်းယဝ်ႉဝႃႈ၊ ဢၼ်လႂ်ႁဝ်းလူဝ်ႇဢဝ်ဢွၵ်ႇၵေႃႈ ႁဝ်းလူဝ်ႇဢဝ်ဢွၵ်ႇယဝ်ႉဝႃႈ၊ ႁဝ်းဢမ်ႇၸႂ်ႈလူဝ်ႇၵႂႃႇၸွမ်းသဵင်ႈသဵင်ႈ။ ၽြႃးပဵၼ်ၸဝ်ႈယူႇၼႆႉ ဢၼ်ႁဵတ်းဢၼ်လႂ်ၵေႃႈဢမ်ႇထုၵ်ႇ ႁဵတ်းဢၼ်လႂ်ၵေႃႈၽိတ်းယူႇတိၵ်းတိၵ်းၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈဢမ်ႇမီးၵေႃႈလီယဝ်ႉဝႃႈ၊ ႁဝ်းၶႂ်ႈႁဵတ်းၸိူင်ႉ ႁဝ်းၶႂ်ႈယူႇၸိူင်ႉ ႁဝ်းၶႂ်ႈၵိၼ်ၸိူင်ႉ ၼွၼ်းၸိူင်ႉၵေႃႈ ဢမ်ႇမီးၽႂ်မႃးဝႃႈႁဝ်း။ မၼ်းသမ်ႉပဵၼ်ၵမ်ႈၼမ်ဝႃႈၼႆ။ ၵမ်းၼႆႉ ဢၼ်ၶဝ်ၸဝ်ႈၸဵတ်းပႃးၼႆႉ ၶဝ်သမ်ႉပဵၼ်ၵူၼ်းတီႈႁဵတ်းတြႃး ၶႂ်ႈႁႃတြႃးတႄႉ။ ၵမ်းၼႆႉ ၶဝ်လႆႈယိၼ်းယဝ်ႉၼႆ မၼ်းပဵၼ်ဢႃႈ ၶဝ်ၵေႃႈမႃးၵုမ်ၵၼ် ဢုပ်ႇၵၼ်ဝႃႈ ႁဝ်းတေမႃးယူႇၸွမ်းၵူၼ်းမဵဝ်းၼႆႉၼႆ ႁဝ်းတေသုမ်းလွၵ်ႇသုမ်းလၢႆၵေႃႈယဝ်ႉၼႆ။ ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈ လူဝ်ႇမႃးၼွၼ်းၵိၼ် ဢမ်ႇၸႂ်ႈမႃးယူႇမူၼ်ႈယူႇပျေႃႇလူး၊ ဢမ်ႇၸႂ်ႈၶႂ်ႈလႆႈၸိုဝ်ႈလႆႈသဵင်၊ ဢမ်ႇၸႂ်ႈလႆႈၶႂ်ႈလႆႈဢႃႇၼႃႇသင်လူး။ ၵွပ်ႈပိူဝ်ႈႁဝ်းပေႃးၸုၼ်ႉႁေႃၸုၼ်ႉႁိူၼ်း ၸုၼ်ႉလုၵ်ႈၸုၼ်ႉလၢင်း ၸုၼ်ႉဢုတ်ႉၸႃႇၶူဝ်းၶွင်ၼၼ်ႉလႄႈ ၵွပ်ႈပိူဝ်ႈႁဝ်းၶႂ်ႈၵႂႃႇၸွမ်းသဵၼ်ႈတၢင်းပုတ်ႉထၶမ်းၽြႃးပဵၼ်ၸဝ်ႈ မိူၼ်ၼင်ႇဢၼ်ၸဝ်ႈသင်ႇသွၼ်ႁႂ်ႈၵႂႃႇၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉလူး။ ဢမ်ႇၸႂ်ႈဝႃႈႁဝ်းတေလႆႈၶႂ်ႈမူၼ်ႈၶႂ်ႈပျေႃႇလႄႈမႃးဝူၼ်ႉ ဢမ်ႇၸႂ်ႈလူး။ ပေႃးပဵၼ်ၼၼ်ၼႆ ႁဝ်းတေႁဵတ်းၸိူင်ႉႁိုဝ်လႃႇ။ ပေႃးပဵၼ်ၼၼ် ႁဝ်းဢမ်ႇလူဝ်ႇယူႇၸွမ်းၶဝ်ဢႃႈ၊ ႁဝ်းလူဝ်ႇဢွၵ်ႇထိူၼ်ႇ ၵႂႃႇႁဵတ်းတြႃး။ ႁဝ်းယူႇၸွမ်းၵူၼ်း မဵဝ်းဝႃႈႁဝ်းမီးဝႃႇသၼႃႇႁဵတ်းၵၢၼ်တြႃး သွင် သၢမ် သီႇ ႁႃႈ ႁူၵ်းၵေႃႉ ႁဝ်းသမ်ႉၵႂႃႇယူႇၼႂ်းမူႇဢၼ်ၵူၼ်း 100 ၵေႃႉ 40-50 ၵေႃႉ ပိူၼ်ႈသမ်ႉဢမ်ႇႁဵတ်းတြႃးၼႆၼႆႉ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ ၵၢၼ်တြႃးပိူၼ်ႈသမ်ႉဢမ်ႇႁဵတ်း ဢၼ်ၼၼ်ႉၼႃႇ ၵမ်းၵူၼ်းၼမ်ၼႆႉ မၼ်းတေပေႉၵူၼ်းၵႄႇ၊ ပေႃးဢတ်ႉတၼမ်ၵေႃႈ ပေႉဢၼတ်ႉတပႅတ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ။ ၵူၼ်းဢတ်ႉတၼမ်ၵေႃႈ မၼ်းပေႉဢၼတ်ႉတ၊ ပေႃးဢၼတ်ႉတၼမ်ၼႆၵေႃႈ ပေႉဢတ်ႉတၼၼ်ႉၼႃႇ။ ပေႃးပဵၼ်ၼၼ်ၼႆၵေႃႈ ပေႃးၸိူင်ႉၼၼ်တႄႉ ႁဝ်းဢမ်ႇလီယူႇ၊ ႁဝ်းထုၵ်ႇလီဢွၵ်ႇထိူၼ်ႇဢွၵ်ႇပႃႇ။ ပေႃးႁဝ်းတေယူႇၼႂ်းဝတ်ႉၼႂ်းဝႃး ၼႂ်းဝၢၼ်ႈၼႂ်းမိူင်းတႄႉ ၵမ်ႈၼမ်သမ်ႉ တၵႃႇၵေႃႈသမ်ႉဢဝ်ၸႂ်ၶဝ်ဝႃႈ ဝႃႈၼႆ။ ၵွပ်ႈပိူဝ်ႈသင်ႇၶႃႇမၼ်းၼမ်ဢဝ်လႄႈၼႆႉ တၵႃႇၵေႃႈသမ်ႉပၼ်ႁႅင်းထႅင်ႈဝႃႈ။ ပေႃးပဵၼ်ၸိူင်ႉၼၼ်ၼႆ ၵွႆမၼ်းၼႃႇ မၼ်းဢမ်ႇလႆႈ။ ႁဝ်းလူဝ်ႇဢွၼ်ၵၼ်ၵႂႃႇ၊ ႁဝ်းလူဝ်ႇၵႂႃႇႁဵတ်းတြႃးတႄႉတႄႉၼႃႇၼႃႇ။ ၶဝ်မီးလွင်ႈတၢင်းၶတ်းၸႂ်ႁဵတ်းတႄႉတႄႉၼႃႇၼႃႇ မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ၵႂႃႇၼိူဝ်လွႆဝႃႈ။ မိူၼ်လွႆသထူင်ၼႆႉ ၼင်ႇၵဝ်ႇလူး၊ လွႆဢၼ်ႁဝ်းယူႇမိူဝ်ႈလဵဝ်ၼႆႉ မၢင်လွႆၼႆႉ မၼ်းလူင်းဢမ်ႇလႆႈၵၼ်ၼႃႇ။ မိူဝ်ႈသိုၼ်းယၢမ်ႈၶိုၼ်ႈမိူဝ်းတူၺ်းၼႆႉ မၼ်းတိုၼ်းဢမ်ႇၸၢင်ႈလူင်း မီးဝႆႉၽၢၵ်ႇၼိုင်ႈ။ ပေႃးလူင်းၵေႃႈ လူဝ်ႇတူၵ်းၵႄႈ လူဝ်ႇတူၵ်းတၢႆၵႄႈ။ ပေႃးပဵၼ်ၼၼ်ယဝ်ႉၵေႃႈ ၶဝ်ၵေႃႈဢုပ်ႇဢူဝ်းၵၼ်ဝႃႈ ႁဝ်းၸဵတ်းၵေႃႉၼႆႉ ပေႃးႁဝ်းၼင်ႈတြႃးၼႆႉ ပေႃးႁဝ်းတေၼင်ႈတၢင်ႇတီႈတၢင်ႇတၢင်းၼႆႉ ႁဝ်းတေၸွမ်းၸႂ်ၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၸွမ်းၸႂ်ႁဝ်း ႁဝ်းတေပေႃးဢမ်ႇဢဝ်ၸွမ်းတူဝ်ၸွမ်းၸႂ်ႁဝ်းၼႆႉ ႁဝ်းဢွၼ်ၶိုၼ်ႈၵႂႃႇၼင်ႈၼိူဝ်ႁူၺ်ႈၼၼ်ႉၼႆႉ ၼိူဝ်ႁူၺ်ႈတီႈဢၼ်မၼ်းဢမ်ႇမီးတီႈလူင်းၼၼ်ႉၼႃႇ။ ၵူၺ်းၵႃႈ ႁဝ်းႁဵတ်းၶိုၼ်ႈလႆဝႆႉ။ ပေႃးႁဵတ်းၶိုၼ်ႈလႆဝႆႉယဝ်ႉၼႆ ႁဝ်းၶိုၼ်ႈမိူဝ်း၊ ပေႃးႁဝ်းၶိုၼ်ႈမိူဝ်းယဝ်ႉၵေႃႈ ပေႃးႁဝ်းၵႂႃႇထိုင်တၢင်းၼိူဝ်ၵေႃႈ ၶိုၼ်ႈလႆၼႆႉ ဢဝ်ပႅတ်ႈ ယူႇပႅတ်ႈ။ ပေႃးႁဝ်းဢမ်ႇလႆႈတြႃးၼႆ တၢႆၵေႃႈပွႆႇမၼ်းၼႃႇ။ ဢထိထၢၼ်ႇၵၼ်ၸိူင်ႉၼၼ် ၸွင်ႇတေၽွမ်ႉၼႆဝႃႇ။ ႁဝ်းႁူၵ်းၸဵတ်းၵေႃႉၼႆႉ သင်ဝႃႈၵေႃႉလႂ်ဢမ်ႇၽွမ်ႉၼႆၵေႃႈ ပွၵ်ႈမိူဝ်းၵေႃႈလႆႈၼႆ။ မႃးၸွမ်းၵၼ်ၼေႃႈလူး၊ ႁဵတ်းၵေႃႈႁဵတ်းၸွမ်းၵၼ်ၼေႃႈ၊ တၢႆၵေႃႈတၢႆၸွမ်းၵၼ်ၼေႃႈ။ တီႈၼၼ်ႈၵေႃႈ ဢွၼ်ၵၼ်ၶိုၼ်ႈၵႂႃႇၼိူဝ်ပၢႆလွႆ။ ယဝ်ႉၵေႃႈ ပေႃးၶိုၼ်ႈယဝ်ႉၼႆၵေႃႈ သမ်ႉထၢမ်ၼင်ႇၵမ်းၵွၼ်ႇ ပဵၼ်ႁိုဝ်လႃႇ၊ ပေႃးၵေႃႉလႂ်ဢမ်ႇၽွမ်ႉ ၵေႃႉလႂ်ၵၢၼ်ႉၵေႃႈ လူင်းၶိုၼ်းလႆႈဢေႃႈ။ မၼ်းပဵၼ်လႆႈ ႁဝ်းတူၵ်းလူင်းၵၼ်ၸိုင်ၵေႃႈ ဢဝ်ၸိူင်ႉၼၼ်။ ပေႃးၸိူင်ႉၼၼ်ၵေႃႈ ႁဝ်းတေတတ်းပႅတ်ႈယဝ်ႉၼႃႇ။ ၵေႃႉလႂ်ဢၼ်ၶိုၼ်ႈမႃးၼႆႉ တတ်းၵေႃႈတတ်းလႄႈ၊ ပေႃးတတ်းယဝ်ႉ ၶဝ်ယူႇပႅတ်ႈဢႃႈ ဢမ်ႇၸၢင်ႈလူင်းဢႃႈ ၵမ်းၼႆႉ ယူႇၼိူဝ်ပၢႆလွႆဢႃႈ။ ၶဝ်ၵေႃႈမႃးႁဵတ်းၵၢၼ်တြႃးၵၼ်ၼႆႉ ဢဝ်တင်းဝၼ်းတင်းၶိုၼ်းဝႃႈ ၼင်ႈတြႃးၵၼ်ၼႆႉ။ ၵေႃႈၼႆ ပေႃးႁဵတ်းၵၢၼ်တြႃးမႃးယဝ်ႉ ၵေႃႉဢၼ်ထဝ်ႈလိူဝ်သေပိူၼ်ႈၼၼ်ႉ မၼ်းၵေႃႈၶတ်းၸႂ်တြႃးၼႆႉ ပေႃးထိုင်မိူင်းလႅင်းမႃးၵေႃႈ ပဵၼ်ရႁၢၼ်းတႃႇၵႂႃႇ။ ပေႃးပဵၼ်ရႁၢၼ်းတႃႇ သမ်ႉလႆႈၸၢၼ်ႇဢၽိၺ်ႇၺႃႇ မၼ်းၵေႃႈဝိၼ်ၵႂႃႇ ၵႂႃႇႁႃတုင်းသွမ်း။ ပေႃးတုင်းသွမ်းဢိမ်ႇယဝ်ႉ ဢၼ်ၶဝ်ႈတီႈလိူဝ်ၼၼ်ႉၼႆႉၵေႃႈ ဢဝ်မႃးၸႅၵ်ႇပၼ်ၶဝ်ဢႃႈ။ ပေႃးဢဝ်မႃးၸႅၵ်ႇပၼ်ၶဝ်ယဝ်ႉၼႆ ၶဝ်ၵေႃႈထၢမ်ဝႃႈ ၸဝ်ႈႁဝ်းပဵၼ်ႁိုဝ် ၵဝ်တႄႉ ၵဝ်ႁဵတ်းၵၢၼ်ၵဝ်ယဝ်ႉဢႃႈ လဵဝ်တႄႉ ၵဝ်ၵႂႃႇတုင်းသွမ်းမႃး ၵႂႃႇၵုမ်းသွမ်းမႃးလႄႈ ဢၼ်ၼႆႉၵေႃႈမႃးၽိူဝ်ႇသူ ႁဝ်းဢမ်ႇလႆႈတူၵ်းလူင်းၵၼ်ဝႆႉဝႃႈ ဢၼ်ၸဝ်ႈလႆႈၵေႃႈ ၸဝ်ႈလႆႈၵႂႃႇယဝ်ႉၼႆဝႃႈ။ လွင်ႈဢၼ်တေၵိၼ်ၶဝ်ႈၼႆႉ ႁဝ်းဢမ်ႇတူၵ်းလူင်းၵၼ်ဝႃႈ ၶႃႈဢမ်ႇၵိၼ်ဝႃႈ။ ပေႃးပဵၼ်ၼၼ်ၵေႃႈ ၸဝ်ႈရႁၢၼ်းတႃႇၵေႃႈ ပၢႆႈၵႂႃႇၶဝ် မၼ်းဢမ်ႇမီးၸႂ်တိတ်းသင်လူး ပေႃးပဵၼ်ရႁၢၼ်းတႃႇၼႆႉ ပၢႆႈပူၼ်ႉၶဝ်ၵႂႃႇ ၵိုတ်းၶဝ်ႁူၵ်းၵေႃႉဝႆႉၵမ်းၼႆႉ။ ၵမ်းၼႆႉ ၶဝ်ႁူၵ်းၵေႃႉ ၶဝ်ၵေႃႈၶတ်းၸႂ်ႁဵတ်းၵၢၼ်တြႃးၼႆႉ တင်းဝၼ်းတင်းၶိုၼ်းဝႃႈ။ ဢမ်ႇၸႂ်ႈဝႃႈႁဵတ်းမိူၼ်ႁဝ်းၼႆႉၼႃႇ လုၵ်ႉလုၵ်ႉၼင်ႈၼင်ႈ ဢမ်ႇမီး ၼင်ႈဢဝ်လိပ်းဢဝ်တၢႆၸိူင်ႉၼႆ ၼင်ႈဢဝ်တင်းဝၼ်းတင်းၶိုၼ်းၸိူင်ႉၼႆ ႁဵတ်းတႄႉႁဵတ်းၼႃႇ။ ဢမ်ႇၸႂ်ႈဝႃႈမၼ်းၼင်ႈၼႆယၢင်ႈ ၼင်ႈၼႆယၢင်ႈမိူၼ်ႁဝ်း ဢမ်ႇၸႂ်ႈဝႃႈ။ ႁဵတ်းၵေႃႈႁဵတ်းဢဝ် ဢၢၼ်ႇႁူဝ်ၶၢဝ်းယၢမ်းမၼ်းၼႃႇ ဢၢၼ်ႇႁူဝ်ဝၼ်းမၼ်းမႃး ဢၢၼ်ႇႁူဝ်ၶိုၼ်းမၼ်းဝႃႈ တိုၼ်းဢမ်ႇၶၢမ်ႇၵိၼ်သင်ဢဝ်လူး။ ၶဝ်ႈၵေႃႈဢမ်ႇၶၢမ်ႇၵိၼ် ၼမ်ႉၵေႃႈဢမ်ႇၶၢမ်ႇၵိၼ်ဢဝ်ၼႃႇ ၸုၼ်ႉဢသၢၵ်ႈဢဝ်ၼႃႇ။ ၵေႃႈၼႆ ပေႃးႁဵတ်းၸိူင်ႉၼၼ်ၼႆ ထၢင်ႇပႃးၼိုင်ႈသမ်ႉ ပေႃးထိုင်မိူင်းလႅင်းမႃး တူၵ်းပဵၼ်ဢၼႃႇၵၢမ်ႇၵႂႃႇဝႃႈ။ ၼႆၵေႃႈ သမ်ႉလႆႈဢၸၢၼ်ႇဢၽိၺ်ႇၺႃႇၼင်ႇၵဝ်ႇဝႃႈ ဝိၼ်သၢၼ်ႇၵႂႃႇ ၵႂႃႇႁႃတုင်းသွမ်း ပေႃးမၼ်းၵိၼ်ဢိမ်ႇယဝ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းဢဝ်မႃးၸႅၵ်ႇပၼ်ၶဝ်။ ၶဝ်ၵေႃႈဢမ်ႇဢဝ်ဝႃႈ။ မိူဝ်ႈၸဝ်ႈထဝ်ႈမႃးပၼ်ႁဝ်းၼႆႉ ႁဝ်းယင်းဢမ်ႇဢဝ် ႁဝ်းသမ်ႉတေမႃးဢဝ်တီႈၸဝ်ႈၼႆႉ မၼ်းဢမ်ႇၸႂ်ႈလွင်ႈမၼ်း မၼ်းဢမ်ႇၸႂ်ႈမဵဝ်းမၼ်းၼႆဝႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ၵေႃႈ မၼ်းၵေႃႈဝိၼ်ၵႂႃႇ ပၢႆႈၶဝ်ၵႂႃႇ ၵိုတ်းၶဝ်ႁႃႈပႃးၵမ်းၼၼ်ႉ။ ၶဝ်ၵေႃႈဝၢင်းယူႇၼႆႉ 7 ဝၼ်း 7 ၶိုၼ်းဝႃႈ ႁဵတ်းတြႃးၼႆႉ ဢဝ်ၶဝ်တၢႆပႅတ်ႈတင်းႁႃႈၵေႃႉဝႃႈ။ ပေႃးၶဝ်တၢႆယဝ်ႉၼႆၵေႃႈ ၸူၼ်းၵၼ်ၵႂႃႇပဵၼ်ၶုၼ်ၽီသဵင်ႈသဵင်ႈဢဝ်ဝႃႈ ႁႃႈၵေႃႉၼႆႉ။ ၸွင်ႇဝႃႈ ဢၼ်ႁဝ်းၵႆႉဝႃႈ ပေႃႈဝုၼ်ႁဝ်းၵႆႉဝႃႈသေႇသေႇၼႃႇ ပေႃးဝႃႈၵူၼ်းတၢႆၼႆၵေႃႈ ပဵၼ်ၶုၼ်ၽီၼၢင်းၽီဝႃႈ။ ပေႃးဢတ်ႉတတၢႆ ပဵၼ်ဢရိယႃႇဝႃႈ။ ဢၼ်ၶဝ်သွင်ၵေႃႉၼႆႉ ဢတ်ႉတၵွႆပႅတ်ႈယဝ်ႉၼႃႇ ၵိလေႇသႃႇၼႆႉ။ ၸဝ်ႈရႁၢၼ်းတႃႇၼႆႉ ၵိလေႇသႃႇ 1500 ၼႂ်းၵိလေႇသႃႇ 10 တူဝ်ၼႆႉ မၼ်းၵွႆပႅတ်ႈ တင်း 10 တူဝ်ၼႃႇ။ ၸဝ်ႈဢၼႃႇၵၢမ်ႇၼႆႉ မၼ်းၵွႆပႅတ်ႈယူႇ ပႅတ်ႇတူဝ်ၼႃႇ ၵိုတ်းသွင်တူဝ်ၵူၺ်းၼႃႇ။ ၵူၺ်းၵႃႈ ၶဝ်ၸဝ်ႈႁႃႈၵေႃႉၼႆႉ ၶဝ်ပဵၼ်လွင်းၶဝ်ၼႃႇ ၶဝ်ဢမ်ႇလႆႈသေတႃႉၼႆၵေႃႈ ၶဝ်တၢႆ ၶဝ်ၵေႃႈပဵၼ်ၶုၼ်ၽီတင်းႁႃႈၵေႃႉ ၵေႃႈယူႇၼႂ်းမိူင်းၽီပုၼ်ႉၼႃႇ။ ၵေႃႈၼႆ ဝၢႆးသေၼၼ်ႉမႃးၼႆႉ ၽြႃးပဵၼ်ၸဝ်ႈ ၵေႃးတမႁဝ်း ပွင်ႉမႃးယဝ်ႉၼႆႉ ၶဝ်ၸင်ႇတေလူင်းမႃးၵိူတ်ႇ။ မၼ်းမီးမႃးၵိူတ်ႇတင်းႁႃႈၵေႃႉ။ ၵေႃႉၼိုင်ႈသမ်ႉပဵၼ် ၵုမႃႇရၵတ်ႉသပ၊ ၵေႃႉၼိုင်ႈသမ်ႉပဵၼ် ပႁိယၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၵႆႉႁေႃးသေႇသေႇၼၼ်ႉ။ ဝၢႆးသေၼၼ်ႉမႃးၼႆႉၵေႃႈ ၶုၼ်သၢင် ဢၼ်ယူႇၼႂ်းမိူင်းၸၼ်ႉသုတ်ႉထဝႃႇသ သုတသႃႇ သုတသီ ၼႂ်းၸၼ်ႉဢၵၼိထႃႇ ႁႃႈၸၼ်ႉၼၼ်ႉ ဢဝိႁႃႇ ဢတပႃႇ ဢၵၼိထႃႇ ၶုၼ်ၽီၼႆႉ ၶုၼ်သၢင်ၼၼ်ႉၵေႃႈ ယူႇဝႆႉတီႈၼၼ်ႈ။ ၶုၼ်သၢင်ၼႆႉ သမ်ႉၶိုၼ်းမႃးပဵၼ်ထမ်ႇမမိတ်ႉသူၺ်ႇၶဝ်လူး သမ်ႉမႃးဝွၵ်ႇ မႃးၶႆႈၼႄၶဝ်ၶိုၼ်းၼၼ်ႉၼႃႇ။ မိူၼ်ၼင်ႇပႁိယၼႆႉၵေႃႈ မၼ်းၵေႃႈသမ်ႉၵႂႃႇၵႃႉၵႂႃႇၶၢႆလႄႈ ႁိူဝ်းမၼ်းသမ်ႉၸူမ်လႄႈ မၼ်းၵေႃႈလုၺ်းၼမ်ႉဢွၵ်ႇမႃးၼႆႉ ထိုင်မႃးထိုင်ၽင်ႇယဝ်ႉၼႆႉၵေႃႈ မၼ်းသမ်ႉဢဝ်မႆႉဢဝ်သင်မႃးတၢမ်ႇၼုင်ႈၶူဝ်းၼႆလႄႈ ပိူၼ်ႈသမ်ႉထၢင်ႇဝႃႈ မၼ်းပဵၼ်ၸဝ်ႈမျၢတ်ႈ ပဵၼ်ၽြႃးၼၼ်ႉၼႃႇ ပိူၼ်ႈၵေႃႈသမ်ႉလူႇလူႇတၢၼ်းတၢၼ်းမၼ်းၼႆလႄႈ မၼ်းၵေႃႈ ၸပ်းဢႃႈ ၵဝ်တေဢမ်ႇလူဝ်ႇႁႃၵိၼ်သင်ဢႃႈ ၶဝ်လူဝ်ႇပႅတ်ႉပိူၼ်ႈၼႆလႄႈ ပဵၼ်ရႁၢၼ်းတၢႆလႄႈ ၵိၼ်ၸိူင်ႉၼႆၵေႃႈ ဝၢႆးသေၼၼ်ႉမႃးၼႆ တႆးၵေႃႉဢၼ်ပဵၼ်ၶုၼ်သၢင်ၼႆႉ ၸင်ႇတေမႃးဝႃႈမၼ်း ၸဝ်ႈမျၢတ်ႈပွမ်ၼၼ်ႉၼႃႇ ပဵၼ်ႁိုဝ် ၸဝ်ႈမႃးႁဵတ်းရႁၢၼ်းတႃႇပွမ်ယူႇၼႆႉ ၽြႃးပဵၼ်ၸဝ်ႈဢၼ်ဝႃႈၼႆႉ ၵိူတ်ႇၶိုၼ်ႈမႃးယဝ်ႉၼႆႉ ပေႃးမၼ်းလႆႈယိၼ်းၵႂၢမ်းမႃး ပုတ်ႉထၵႂၢမ်းၽြႃးပဵၼ်ၸဝ်ႈၼႆႉ ၵိူတ်ႇယဝ်ႉၼႆၵေႃႈ မၼ်းၼႆႉမီးပီႇတိၼႃႇဝႃႈ။ မၼ်းၵေႃႈဝွၵ်ႇၼႄ ဢလွင်းဢၵျွင်းဝၼ်းလင်ၼၼ်ႉၼႃႇ ၶုၼ်သၢင်ၼၼ်ႉ ႁဝ်းယၢမ်ႈပဵၼ်တႆးၵေႃႉၵၼ်မႃး ယၢမ်ႈႁဵတ်းၵၢၼ်တြႃးမႃးၸွမ်းၵၼ် ဢၼ်မိူဝ်ႈမႃးႁဵတ်းယူႇမိူဝ်ႈလဵဝ်ၼႆႉ တြႃးယင်းမိူဝ်ႈၵေႃႈဢမ်ႇလႆႈ မိူဝ်ႈၵူႈမႃးပႅတ်ႉၵိၼ်ၶဝ်ႈတၵႃႇမၼ်းၵူၺ်းၼႆ ၽြႃးပဵၼ်ၸဝ်ႈၼႆႉ ပွင်ႉမႃး ပေႃးမိူဝ်ႈၶႂ်ႈလႆႈၵႂႃႇလႄႈ မၼ်းၵေႃႈဝၢင်းဢဝ် လုၵ်ႉဢဝ်ယၢင်ႈဢဝ်ၵႂႃႇ ၼႂ်းၶၢဝ်းတၢင်း 120 ယူႇၸၼႃႇၼႆႉ တႃႇႁွတ်ႈတႄႉဝႃႈ။ 120 ယူႇၸၼႃႇၼႆႉ ဢမ်ႇငၢႆႈငၢႆႈၼႃႇ ပေႃးဢမ်ႇၸႂ်ႈၽုင်းတၶူဝ်းၶွင်ၽြႃးပဵၼ်ၸဝ်ႈတႄႉၵေႃႈ ဢမ်ႇႁွတ်ႈၼင်ႇၵဝ်ႇ။ 120 ယူႇၸၼႃႇၼႆႉ မီးပဵၼ် 500-600-700 လၵ်းလူး။ မၼ်းၵေႃႈမိူဝ်းႁွတ်ႈၼႂ်းၵျွင်းၸေႇတဝုၼ်ႇၼႆႉၵေႃႈ မိူဝ်းထၢမ်ႁႃၶၢဝ်ႇၽြႃးပဵၼ်ၸဝ်ႈ။ ၸႂ်သတ်ႉထႃးမၼ်းႁႅင်းယဝ်ႉၼႃႇ ပေႃးလႆႈယိၼ်းၸိုဝ်ႈပုတ်ႉထၼႆတႄႉ ၵွပ်ႈပိူဝ်ႈ ၸိူဝ်ႉၽၼ်းမၼ်းမီးဝႆႉၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇတေ ၵႂႃႇထၢမ် ဢေႃႈ မိူဝ်ႈလဵဝ် ၽြႃးပဵၼ်ၸဝ်ႈ တိုၵ်ႉဢွၵ်ႇတုင်းသွမ်း မိူဝ်ႈပႂ်ႉဝႆႉၵွၼ်ႇလႄႈ ၵိၼ်ၶဝ်ႈၵိၼ်သင်ႁႂ်ႈၵွၼ်ႇလႄႈ ၵိၼ်ၶဝ်ႈၵိၼ်ၼမ်ႉႁႂ်ႈၵွၼ်ႇလႄႈ ၵွႆႈမိူဝ်းႁႃ ၵမ်းၽြႃးပဵၼ်ၸဝ်ႈ တေပွၵ်ႈမႃးၵူၺ်းၼႆ။ တၢင်းတၢႆဢၼ်ဝႃႈၼႆႉ မၼ်းဝႃႈလႆႈ ၵဝ်ၶႂ်ႈထူပ်းၼႃႇယဝ်ႉဝႃႈ ၵဝ်ၶႂ်ႈထူပ်းၽြႃးပဵၼ်ၸဝ်ႈၼႃႇယဝ်ႉဝႃႈ မွၵ်ႇၵဝ်လူး ၽြႃးပဵၼ်ၸဝ်ႈၵႂႃႇတၢင်းလႂ်ၼႆ ၶဝ်ၵေႃႈၸီႉၼႄမွၵ်ႇ။ မၼ်းၵေႃႈၼႅတ်ႈလႅၼ်ႈၸွမ်းမိူဝ်းၵူၼ်ႈ မိူဝ်းၶိုတ်းၽြႃးပဵၼ်ၸဝ်ႈ။ မၼ်းၵေႃႈၵႂႃႇယွၼ်းတွင်ႈထၢမ်ၽြႃးပဵၼ်ၸဝ်ႈ ဢေႃႈ ဝႆႈသႃၽြႃးပဵၼ်ၸဝ်ႈၶႃႈ မိူဝ်ႈလဵဝ်ၼႆႉ ၶႃႈလုၵ်ႉတီႈၼႆႈတီႈၼႆႈမႃး ၼႂ်းၶၢဝ်းတၢင်းယူႇ 120 ယူႇၸၼ်ႉၼႃႇ ၶႃႈၶႂ်ႈထွမ်ႇတြႃးၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈ တူၺ်းမၼ်း မၼ်းၵေႃႈယင်းတိုၵ်ႉႁိူဝ်ႉယူႇ မၼ်းၵေႃႈယၢင်ႈမႃးတိုင်းၶိုၼ်းၼႆႉ သတ်ႉထႃႇမၼ်းႁႅင်းပူၼ်ႉ ယဝ်ႉၵေႃႈ မၼ်းၵေႃႈသမ်ႉပႆႇလႆႈၵိၼ်သင်တိူဝ်ႉ။ ပေႃးတေၵိုင်ႉၵၢင်ႉႁေႃးပၼ်မၼ်းၼႆၼႆႉ မၼ်းၵေႃႈတေဢမ်ႇလႆႈတြႃးဝႃႈ။ ပေႃးသတ်ႉထႃႇႁႅင်းပူၼ်ႉၵေႃႈ တွင်ႉမႆႈၼႃႇၼႆၵေႃႈ ဢမ်ႇလႆႈတြႃးၼင်ႇၵဝ်ႇဝႃႈ။ ၵူၼ်းႁဝ်းၼႆႉ ပေႃးတွင်ႉမႆႈၼႃႇၵေႃႈ ၸႂ်မၼ်းပိဝ်ၼၼ်ႉၼႃႇ၊ ပေႃးတွင်ႉမႆႈ ၶႂ်ႈယၢၵ်ႇၶဝ်ႈၵေႃႈ ၵေႃႈပဵၼ်ၼၼ်ၼႆလႄႈ ႁႂ်ႈမၼ်းၵိုတ်းႁၢမ်ႈမၼ်းၵမ်းၼိုင်ႈၵွၼ်ႇဝႃႈ၊ ႁႂ်ႈမၼ်းၵိုတ်းလိူဝ်ၵိုတ်းၸႂ်လႄႈ ထိုင်မၼ်းယွၼ်းပဵၼ်သၢမ်ပွၵ်ႈၵေႃႈ ၽြႃးပဵၼ်ၸဝ်ႈႁၼ်ထိုင်ဝႃႈ မၼ်းၸပ်းဢဝ်ဢႃႈ၊ တႃႇတေႁေႃးတြႃးပၼ်မၼ်းၼႆႉ သၢင်ႇထုၵ်ႇဢဝ်ၼႆ ၽြႃးပဵၼ်ၸဝ်ႈၸင်ႇတေႁေႃးပၼ်ၼႃႇ။ ပႃႇႁိယဢိူၺ်း ၼႆဝႃႈ ဢၼ်မၢၵ်ႇတႃမႂ်းႁၼ်ယူႇၼၼ်ႉၼႆၵေႃႈ မၼ်းဢမ်ႇမီးပိူၼ်ႈမီးႁဝ်း ဢမ်ႇမီးၶဝ်မီးၵဝ် ဢမ်ႇမီးသတ်ႉတဝႃႇ ဢမ်ႇမီးၵူၼ်းၼႃႇၼႆ။ သဵင်တီႈဢၼ်မႂ်းလႆႈယိၼ်းယူႇၼၼ်ႉၼႆၵေႃႈ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း ဢမ်ႇမီးသဵင်ၶဝ်သဵင်ၵဝ်ၼႃႇ၊ မၼ်းပဵၼ်သဵင်လၢႆလၢႆၵူၺ်း မၼ်းပဵၼ်ႁၢင်ႈလၢႆလၢႆၵူၺ်း၊ မၼ်းဢမ်ႇဝႃႈလႆႈ မၼ်းပဵၼ်ဢၼတ်ႉတၼႃႇၼႆ ၶႂ်ႈဝႃႈၸိူင်ႉၼႆ။ သဵင်ၼႆႉၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႃႇ ပဵၼ်ဢၼတ်ႉတ။ ႁၢင်ႈတီႈဢၼ်လႆႈႁၼ်ယူႇၼႆႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႃႇ မၼ်းပဵၼ်ဢၼတ်ႉတ။ ပေႃးမၼ်းမီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၶဝ် ႁၢင်ႈၵဝ်ၼၼ်ႉ ပေႃးႁၢင်ႈလီသမ်ႉ ပဵၼ်လေႃးၽၼႃႇ၊ ပေႃးႁၢင်ႈၸႃႉသမ်ႉ ပဵၼ်တေႃးသၼႃႇ၊ ႁၢင်ႈလီလူႇလူႇ ႁၢင်ႈလီလူႇလူႇသမ်ႉ ပဵၼ်မႃႇၼၼႃႇ။ ပေႃးလီထွမ်ႇ မၼ်းပဵၼ်လေႃးၽၼႃႇ၊ ဢမ်ႇလီထွမ်ႇ မၼ်းပဵၼ်တေႃးသၼႃႇ၊ လီထွမ်ႇလူႇလူႇ ဢမ်ႇလီထွမ်ႇလူႇလူႇ မၼ်းပဵၼ်မႃႇၼၼင်ႇၵဝ်ႇလူး၊ မၼ်းပဵၼ်တူဝ်ၵိလေႇသႃႇၼႃႇ။ ၽြႃးပဵၼ်ၸဝ်ႈဝႃႈ ဝႃႈလွင်ႈႁၢင်ႈလႄႈ ဝႃႈလွင်ႈသဵင်လႄႈ ပေႃးပဵၼ်ၼၼ်ၼႆ ပႃႇႁိယၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇၵမ်းလဵဝ်၊ ၵွပ်ႈပိူဝ်ႈပိူၼ်ႈမီးၸိူဝ်ႉၽၼ်းဝႆႉ။ မီးၸိူဝ်ႉမီးၽၼ်းဝႆႉ ၶိုၼ်ႈၵမ်းလဵဝ်ၵၼ်ၼႃႇ။ သေႃးတႃႇပတ်ႉတိမႃႇ သေႃးတႃႇပတ်ႉတိၽူဝ်ႇ၊ သကတႃႇၵႃႇမိမႃႇ သကတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမႃႇ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမႃႇ ဢရႁတ်ႉတၽူဝ်ႇ၊ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ မၼ်းၵေႃႈယွၼ်းဝူတ်ႈၵမ်းလဵဝ်။ ဢေႃႈ ဝႆႈသႃၽြႃးပဵၼ်ၸဝ်ႈ ႁဝ်းတေၶဝ်ႈဝူတ်ႈၼႂ်းသႃႇသၼႃႇ ၽြႃးပဵၼ်ၸဝ်ႈဢေႃႈ၊ ၽြႃးပဵၼ်ၸဝ်ႈႁဝ်းဢဝ်ၺၢၼ်ႇသူႉၵႂႃႇတူၺ်းဢေႃႈ။ မၼ်းလႆႈလူႇလႆႈတၢၼ်း ၽြႃးသင်ႇၶႃႇၼူၼ်ႉၼႆႉ။ ပေႃးပဵၼ်ၸိူင်ႉၼၼ်ၵေႃႈ ပေႃးမၼ်းလႆႈလူႇၼႆ မၼ်းတေဝႃႈ ဢေးႁိ ၽိၵ်ႉၶု ၼႆၵေႃႈ မၼ်းၵေႃႈတေပဵၼ်ၸဝ်ႈမထေး ၼုင်ႈၽႃႈသင်ႇၶႃႇမႃးၵမ်းလဵဝ်။ မိူဝ်ႈၵႂႃႇႁႃမႃးလႄႈ ၵႂႃႇႁႃၶိူင်ႈပရိၶႃႇရႃႇမႃးလႄႈ ၵမ်းပေႃးယဝ်ႉ ၵဝ်ပွၵ်ႈမႃး ၵဝ်ၵွႆႈမိူဝ်းဝူတ်ႈတီႈဝတ်ႉလႄႈ ၵွႆႈမိူဝ်းဝူတ်ႈတီႈၵျွင်းလႄႈ မၼ်းၵေႃႈၵႂႃႇႁႃလူႇၶၢမ်ႇမႃးၵႃႈၼၼ်ႉ လူႇၶၢမ်ႇၽႃႈသင်ႇၶႃႇၼၼ်ႉ။ မိူဝ်ႈမၼ်းယင်းတိုၵ်ႉယၢင်ႈၵႂႃႇၼၼ်ႉၼႆႉ ၸင်ႇတေမီးမႄႈၽၢႆးၵေႃႉၼိုင်ႈၵႂႃႇ။ ပေႃးဝႃႈမၼ်းႁၼ်ယၢၼ်ႇ မၼ်းႁၼ်ၵွပ်ႈပိူဝ်ႈဝႃႈ ၶဝ်လႆႈႁဵတ်းၵၢမ်ႇတၢင်းလင်ၼၼ်ႉၼႃႇ ဢၵုသူဝ်ႇၵၢမ်ႇၼၼ်ႉ မၼ်းမႃးၸွမ်းဢဝ်ၼႃႇ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၽၢၼ်ႇႁဵတ်းဝူဝ်းဝႆႉလႄႈ ၵိုင်ႉၵၢင်ႉလႅၼ်ႈမႃး ဢဝ်မၼ်းမႃးတေႃး မၼ်းတၢႆထင်တီႈၵမ်းလဵဝ် မၼ်းၵေႃႈဢဝ်ၼိပ်ႉပၢၼ်ႇၵမ်းလဵဝ်ဢႃႈ ပႃႇႁိယႃႇၼၼ်ႉ။ ယင်းဢမ်ႇလႆႈၼုင်ႈၶူဝ်းၼုင်ႈၽႃႈၼၼ်ႉၼၼ်ႉ ဝူဝ်းတေႃးတၢႆၵေႃႈ တူၵ်းပဵၼ် ဢဝ်ပရိၼိပ်ႉပၢၼ်ႇ။ မိူဝ်ႈဢၼ်မၼ်းလႆႈတြႃးၼႆႉ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ မိူဝ်ႈဢၼ်မၼ်းလွၼ်ႇၵႂႃႇယဝ်ႉ ပိူၼ်ႈႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ မီးသွင်ပိူင်။ ၼိပ်ႉပၢၼ်ႇဢၼ်ယင်းတိုၵ်ႉမီးၶၼ်ႇထႃႇလႄႈ ၼိပ်ႉပၢၼ်ႇဢၼ်တေလပ်းၶၼ်ႇထႃႇ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်းပွၵ်ႈမႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈႁူႉၼင်ႇၵဝ်ႇၼႃႇ မၼ်းတေလႆႈတႅၼ်းၼႃႇ မၼ်းၸၢင်ႈႁႄႉလႆႈၼင်ႇၵဝ်ႇ။ ပေႃးပဵၼ်ၼၼ်ၵေႃႈ ၸင်ႇလႆႈၵဵပ်းဢဝ်လုၵ်ႈမၼ်းမိူဝ်းလႄႈ ဢဝ်မိူဝ်းၽဝ် ဢဝ်မိူဝ်းဝႆႉ ႁဵတ်းပဵၼ်တီႈၵွင်းမူးဝႆႉတီႈ ၼႂ်းဝတ်ႉၸေႇတဝုၼ်ႇၼႆႉၵေႃႈ ၶဝ်ၵေႃႈၸူၼ်းၵၼ်ဢုပ်ႇ ပႃႇႁိယႃႇၼႆႉ ၵၢမ်ႇႁၢႆႉၼႃႇ တေႃႈတႄႉလႆႈထွမ်ႇတြႃးဢိတ်းၼိုင်ႈၵူၺ်း သင်ႇၶႃႇယင်းဢမ်ႇလႆႈဝူတ်ႈၼႆႉ ဢူဝ်ႈ ပေႉလီသေလၢႆမၼ်းၼႃႇ မၼ်းၵေႃႈၶတ်းၸႂ်လႄႈ မႃးႁႃတႄႉတႄႉၼၼ်ႉၼႃႇလႄႈ တူႈလူႈ တၢင်းတၢႆဢၼ်ဝႃႈၼႆႉ ဢီႈသင်ၵေႃႈဢမ်ႇလႆႈလူးၼႆ ၼႆဝႃႈ။ ၶဝ်သမ်ႉထၢင်ႇၽိတ်းၸိူင်ႉၼၼ်ဝႃႈ ၸဝ်ႈသင်ႇၶႃႇ ဢၼ်တီႈပဵၼ်ပုထုၸၼႃႇၼၼ်ႉ ၽြႃးပဵၼ်ၸဝ်ႈမႃးၶိုတ်းယိၼ်းၼႃႇၵမ်းၼႆႉ သူဝႃႈႁိုဝ်ၼႆ ဝႃႈၸိူင်ႉၼႆ သူယႃႇပေထၢင်ႇလဵၵ်ႉဝႃႈ တြႃးဢၼ်ဝႃႈၼႆႉ မၼ်းဢမ်ႇၸႂ်ႈလူဝ်ႇၼမ်ၼႆဝႃႈ ပႃႇႁိယႃႇဢၼ်ဝႃႈၼႆႉ မၼ်းတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉ ၼႆဝႃႈ။ မၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇသင် မၼ်းပူၼ်ႉယဝ်ႉ မၼ်းၶဝ်ႈၵႂႃႇတီႈပဵၼ်ဢၼုပတိသေႇသၼိပ်ႉပၢၼ်ႇယဝ်ႉ။ ပေႃးတေဢဝ်ၵၢမ်ႇ မိူဝ်ႈလဵဝ်ဝႃႈတႄႉ မၼ်းၶႃႈလႃႇႁင်ၼႆဝႃႈ ၵွပ်ႈပိူဝ်ႈဢၵျွင်းဝၼ်းလင်ၼၼ်ႉ မၼ်းႁဵတ်းဝႆႉ မၼ်းၸင်ႇတေလႆႈၶၢမ်ႇ ၶဝ်ၸင်ႇတေတွင်ႈထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႆႈလွင်ႈမၼ်းၼၼ်ႉၼႃႇ။ ၶဝ်မီးဢူၺ်းၵေႃႉၵၼ် သၢမ်သီႇႁႃႈၵေႃႉ ၶဝ်မိူဝ်းပျေႃႇမူၼ်ႈၸွမ်းမႄႈမွင်ယႃႈ မိူဝ်းပျေႃႇၼႂ်းသူၼ်ၼႂ်းသင်ၼႆႉ ၵမ်းၼႆႉ ပေႃးထိုင်တီႈယဝ်ႉ ဝၼ်းမႃးယဝ်ႉၼႆႉ မႄႈမွင်ယႃႈသမ်ႉ ႁၢင်ႈၶိူဝ်းႁၢင်ႈလီႁၢင်ႈငၢမ်းၼႃႇလူး။ ၵမ်းၼႆႉ ပေႃးၶဝ်ပျေႃႇမူၼ်ႈယဝ်ႉ ငိုၼ်းဢၼ်ၶဝ်တေပၼ်ၵေႃႈ ၶဝ်ဢမ်ႇပၼ်ၼႃႇ ၶဝ်သမ်ႉႁႅမ်မႄႈမွင်ယႃႈၼႆႉ ဢဝ်ၶူဝ်းငိုၼ်းၶူဝ်းၶမ်းၼႆႉလႄႈ ဢဝ်မိူဝ်းဝႃႈ ႁႅမ်ၸဝ်ႈဢဝ်ၶွင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၵုသူဝ်ႇ တီႈဢၼ်ၶဝ်လႆႈႁဵတ်းၼႆႉ ဢွၼ်ၶဝ်ၵႂႃႇတူၵ်းၼႃႇရၢႆးၼႆႉ ဢမ်ႇႁူႉၵႃႈႁိုဝ်ဝႃႈ။ ဝၢႆးသေၼၼ်ႉမႃးၼႆႉ တေႃႇထိုင်မႃးပဵၼ်ရႁၢၼ်းတႃႇၼႆႉၵေႃႈ ၵွပ်ႈပိူဝ်ႈဢၵုသူဝ်ႇ တၢင်းလင်ၼၼ်ႉ ႁဵတ်းဝႆႉလႄႈ လႆႈမႃးၶၢမ်ႇၼင်ႇၵဝ်ႇ။ ပေႃးၶၢမ်ႇၵေႃႈ ပဵၼ်ရႁၢၼ်းတႃႇၵေႃႈ မၼ်းလႆႈမႃးၵိူတ်ႇမႃးတၢႆထႅင်ႈၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈလွင်ႈပႁိယ မၼ်းမီးၼႆႉ မီးႁႃႈၵေႃႉၼႃႇ။ ဢၼ်ၼႆႉ ပေႃးႁဝ်းႁေႃးၵႂႃႇၵေႃႈ မၼ်းတေပဵၼ်ဢၼ်ၼမ်ဢၼ်ယၢဝ်းၵႂႃႇတိၵ်းတိၵ်းဢႃႈ။ မိူၼ်ၼင်ႇၵုမႃႇရၵတ်ႉသပၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ ၶုၼ်သၢင် မႃးပၼ်ၶေႃႈထၢမ်မၼ်းလၢႆလၢႆၶေႃႈ မၼ်းၵေႃႈႁဵတ်းၵၢၼ်တြႃးမႃးၵေႃႈ ႁဵတ်းသိုဝ်ႈၵေႃႈ မၼ်းဢမ်ႇပွင်ႇၼႆလႄႈ ၵႂႃႇၸၢင်ႈဢဝ်ၼႂ်းထိူၼ်ႇၼႂ်းပႃႇ မၼ်းၵေႃႈဢမ်ႇပွင်ႇ။ ၶုၼ်သၢင်ၸင်ႇတေဢဝ်ၶေႃႈထၢမ်မၼ်းၼႆလႄႈ ဢဝ်မႃးပၼ်ႁႂ်ႈၵႂႃႇထၢမ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈၵႄႈလိတ်ႈပၼ်ယဝ်ႉၼႆၵေႃႈ ၸဝ်ႈၵုမႃႇရၵတ်ႉသပၼၼ်ႉၵေႃႈ တူၵ်းပဵၼ်ရႁၢၼ်းတႃႇ။ ၸင်ႇဝႃႈ ဢူၺ်းၵေႃႉထမ်ႇမမိတ်ႉသူၺ်ႇၼႆႉ မၼ်းလီမီးယူႇၼင်ႇၵဝ်ႇ။ ၸင်ႇဝႃႈလူး ဢၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၢင်ၵေႃႉ ပေႃးလႆႈပဵၼ်တြႃး လႆႈတြႃးၵႂႃႇယဝ်ႉၵေႃႈ ဢၼ်ၵေႃႉမၼ်းပႆႇလႆႈၼႆၵေႃႈ ယင်းတိုၵ်ႉၵၢင်ၵၢင်ၵႃႈၵႃႈယူႇၵေႃႈ မၼ်းၵေႃႈတေမႃးဝွၵ်ႇၵၼ်ၵေႃႈ ဢမ်ႇၸၢင်ႈဝႃႈၼႃႇၼေႃႈ။ ၸင်ႇဝႃႈ ပေႃးၵူၼ်းတၢႆၵေႃႈ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆၵေႃႈ ပဵၼ်ဢရိယႃႇ ဢၼ်ဝႃႈၼၼ်ႉၼႃႇ။ မၼ်းလုၵ်ႉတီႈၼၼ်ႈမႃး။ ၸင်ႇဝႃႈ ဢူၺ်းၵေႃႉထမ်ႇမမိတ်ႉသူၺ်ႇ ဢၼ်ဝႃႈၼၼ်ႉ မၼ်းႁႃယၢပ်ႇၼႃႇ။ တႆးၵေႃႉလီၼႆႉႁႃယၢပ်ႇ၊ တႆးၵေႃႉၵိၼ်ၼႆႉႁႃငၢႆႈ။ တႆးၵေႃႉလီပဵၼ်ၸိူင်ႉလႂ် ဢၼ်ႁဝ်းဢွၼ်ၵၼ် ဝွၵ်ႇၵၼ် သူၼ်းၵၼ်ၼႆႉ မႃးႁဵတ်းၵၢၼ်တြႃးၼႆႉ ဢၼ်ၼႆႉႁဝ်းပဵၼ်ထမ်ႇမမိတ်ႉသူၺ်ႇ။ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈဝႆႉလူး။ ဢၼ်မၼ်းထူပ်းယၢပ်ႇၼႃႇၼႆႉ မီးႁႃႈပိူင်ဝႃႈ။ ၼိုင်ႈ တႃႇတေလႆႈဢူၺ်းၵေႃႉထမ်ႇမမိတ်ႉသူၺ်ႇလီၼႆႉ မၼ်းယၢပ်ႇၼႃႇဝႃႈ ၼမ်ႇပၢတ်ႈၼိုင်ႈဢႃႈ။ ဢူၺ်းၵေႃႉ ပေႃးမိူဝ်ႈႁဝ်းမိူဝ်းဢႅဝ်ႇတၢင်းၼႆႉၼႃႇ မႃးလႄႈ ႁဝ်းမႃးၵိၼ်ဢၼ်ၼႆႉၼႃႇ၊ မိူဝ်ႈႁဝ်းမိူဝ်းဢႅဝ်ႇဝၢၼ်ႈၼႆႉ မိူင်းၼႆႉ ၵဝ်တေဢွၵ်ႇပၼ်မိူဝ်းၼႆႉ၊ မိူဝ်းမႃးသႅင်ႇတီႈၼႆႈ မႃးဢႃႇႁၢၼ် လၢၼ်ႉဢႃႇႁၢၼ်တီႈၼႆႈ ၵဝ်တေလဵင်ႉမိူဝ်းၵူၺ်းၼႆ ဝႆးၼႃႇ။ ပေႃးႁွင်ႉၵိၼ် ႁွင်ႉပျေႃႇ ႁွင်ႉမူၼ်ႈၼႆႉ ပေႃးမႃးႁဵတ်းၵၢၼ်တြႃးၼႆႉ ႁွင်ႉၶဝ်တူၺ်းလႄႈ ၶဝ်ဢမ်ႇမႃး။ တႆးၵေႃႉႁဝ်းၼၼ်ႉ ၸၢမ်းႁွင်ႉၶဝ်တူၺ်းဢႃႈ မီးၵဝ်ႈၵေႃႉ 10 ၵေႃႉၼႃႇ၊ ပေႃးႁွင်ႉၵိၼ်ၼႆႉ ဝႆးသုတ်းဢႃႈ၊ ဝၼ်းၵိူတ်ႇႁႃႉ ႁဵတ်းပွႆးႁဵတ်းလၢမ်းႁႃႉ ႁဵတ်းလူႇႁဵတ်းတၢၼ်းႁႃႉ၊ ပေႃးလဵင်ႉဢၼ်ပျေႃႇဢၼ်မူၼ်ႈဢၼ်သိူဝ်း ဢဝ်ၼၵ်ႉလွင်ႉဢၼ်ၼႆႉမႃးၼႆႉ ဢလူဝ်း မၼ်းမႃးဝႆးၼႃႇ။ ႁွင်ႉၵေႃႈ မၼ်းပေႃးၸႂ်လမ်ဢၼ်ၼၼ်ႉ။ မိူဝ်ႈႁဵတ်းပွႆးႁဵတ်းလၢမ်း ႁဵတ်းဝၼ်းၵိူတ်ႇ မိူဝ်ႈပေႃးဢမ်ႇႁွင်ႉၵဝ် မိူဝ်ႈၵေႃႈၼႆႉ ဢဝ်ၸႂ်လမ်ႁင်းၵၼ်ၵွၼ်ႇၼၼ်ႉ။ ဢၼ်ၼႆႉ ၵႂႃႇႁွင်ႉၶဝ်တူၺ်း မႃး ႁဝ်းမႃးႁဵတ်းၵၢၼ်တြႃးၸွမ်းၵၼ်ၼႆၼႆႉ ၶဝ်ဢမ်ႇမႃး။ ၵွပ်ႈပိူဝ်ႈၼၼ်ၼႃႇ ဢူၺ်းၵေႃႉထမ်ႇမမိတ်ႉသူၺ်ႇ ဢၼ်ႁဝ်းဝွၵ်ႇၵၼ်မႃးၼႆႉ 10 ၵေႃႉ မၼ်းတေမႃးၵေႃႉၼိုင်ႈၵႃႈ၊ 100 ၵေႃႉ မၼ်းတေမႃးၵေႃႉၼိုင်ႈၵႃႈ။ ၼၼ်ႉၵေႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၵၼ်ၼႆႉၵေႃႈ ဢၼ်ၵေႃႉမႂ်ႇ ဢၼ်ယေႃးၵီႇမႂ်ႇၵေႃႈမီးလူးၼေႃႈ၊ ယေႃးၵီႇၵဝ်ႇၵေႃႈမီး။ ၵွပ်ႈပိူဝ်ႈယေႃးၵီႇၵဝ်ႇႁူႉဝႆႉလႄႈ ၸင်ႇလႆႈဝွၵ်ႇယေႃးၵီႇမႂ်ႇၼၼ်ႉၼႃႇ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဢူၺ်းၵေႃႉလီ ဢၼ်ၼၼ်ႉ ထမ်ႇမမိတ်ႉသူၺ်ႇလီ။ ၶဝ်ဢမ်ႇလႆႈမႃးၵူၺ်းၵႃႈ ၶဝ်ယၢမ်ႈမႃးၽိုၵ်းဢဝ်ၼႆၵေႃႈ ၶဝ်ၵေႃႈႁူႉဢရသႃႇမၼ်းယဝ်ႉလႄႈ မိူဝ်းၽိုၵ်းတူၺ်းလႄႈၼႆၵေႃႈ ဢၼ်ၼၼ်ႉၼႃႇ ထုၵ်ႇလီ တွၵ်ႇၵုမ်ႇၵျေးၸူးၶဝ်တႄႉတႄႉ။ ဢၼ်ၼႆႉ မၼ်းထူပ်းလႆႈယၢပ်ႇၼႃႇဝႃႈ ၽြႃးပဵၼ်ၸဝ်ႈဝႃႈၼႆႉ ထမ်ႇမဢူၺ်းၵေႃႉလီၼႆႉ။ ၼိုင်ႈ သွင်မႃးၼႆႉ လႆႈဢူၺ်းၵေႃႉထမ်ႇမမိတ်ႉသူၺ်ႇလီယဝ်ႉၼႆႁႃႉ ႁဝ်းသမ်ႉတေလႆႈၵႆႉထွမ်ႇတြႃးသဵတ်ႈၸႃႇဝႃႈ။ လႆႈဢူၺ်းၵေႃႉထမ်ႇမမိတ်ႉသူၺ်ႇယူႇ ပေႃးႁဝ်းဢမ်ႇမႃးထွမ်ႇၺႃးတြႃးသဵတ်ႈၸႃႇၵေႃႈ ဢမ်ႇပႆႇဝႃႈၵၢမ်ႇလီတိူဝ်ႉဝႃႈ။ ဢၼ်ႁဝ်းမႃးထွမ်ႇၵၼ်ၵူႈဝၼ်းဝၼ်း သဵတ်ႈၸႃႇႁႃႉ ဢမ်ႇသဵတ်ႈၸႃႇၵေႃႈ ဢမ်ႇႁူႉဢႃႈ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈၼၼ်ႉ မၼ်းတႄႉႁႃႉ ဢမ်ႇတႄႉၵေႃႈ ဢမ်ႇႁူႉဢႃႈ။ ယုမ်ႇယမ်ဝႃႈတႄႉဝႃႈၼေႃႈ။ ၸဵပ်း ဢၼ်ၵႅၼ်ႇ ဢၼ်သႅပ်ႇၼႆႉ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉဢႃႈ။ ႁဝ်းယႃႇပေႁႃဢၼ်မျၢတ်ႈ ယႃႇပေယွင်ႇဢၼ်မျၢတ်ႈဢႃႈ လူဝ်ႇဢဝ်ဢၼ်ၸႅတ်ႈဢႃႈ။ ဢၼ်ၸႅတ်ႈၼႆႉ ပဵၼ်ၸဵပ်းၼႆႉၵမ်းလဵဝ်ဢႃႈ။ ပေႃးဢမ်ႇႁၼ်တုၵ်ႉၶၵေႃႈ ဢမ်ႇႁၼ်ထမ်းၼႆလူး၊ ပေႃးဢမ်ႇႁၼ်ထမ်းၵေႃႈ ဢမ်ႇႁၼ်ၽြႃးၼႃႇ။ ပေႃးၶႂ်ႈႁၼ်ဢၼ်ၸႅတ်ႈမၼ်းၵေႃႈ လူဝ်ႇတူၺ်းတုၵ်ႉၶၼမ်ၼမ် တူၺ်းၸဵပ်းၼမ်ၼမ်။ သဵတ်ႈၸႃႇတြႃးၼၼ်ႉ သမ်ႉတေလႆႈၵႆႉလႆႈယိၼ်းယူႇသေႇသေႇဝႃႈၼႆ။ ယိၼ်းႁိုင်ႁိုင် ယိၼ်းၵေႃႈ သမ်ႉလိုမ်းၼင်ႇၵဝ်ႇဢႃႈ။ မၢင်ပွၵ်ႈ မၼ်းထွမ်ႇဢဝ်ၵႃႈၼႃႇ မၼ်းပႆႇလႆႈႁဵတ်းတႄႉတႄႉလူး။ ႁိုင်ႁိုင် လႆႈယိၼ်းၼိုင်ႈပွၵ်ႈ၊ ႁိုင်ႁိုင် လႆႈယိၼ်းၼိုင်ႈပွၵ်ႈၵႃႈၼႃႇ။ တေလႆႈၵႆႉၵႆႉယိၼ်းယူႇတိၵ်းတိၵ်းဝႃႈ မိူၼ်ႁဝ်းမႃးႁဵတ်းၵၢၼ်တြႃးၵၼ် မိူဝ်ႈလဵဝ်ၼႆႉၼႃႇ။ ယိၼ်းၵူႈဝၼ်းၼႃႇ ၼႆႉ ဝၼ်းလႂ်သီႇပွၵ်ႈ သီႇပွၵ်ႈၼႆႉ ပေႃးၶႂ်ႈၶၢၼ်ႉထွမ်ႇဢဝ် ပေႃးလိူဝ်ၸဵပ်း ပေႃးလိူဝ်ၶၢၼ်ၸႂ်ၼႃႇ။ သမ်ႉဝႃႈလွင်ႈၸဵပ်း လွင်ႈၶၢၼ်ၸႂ် ဝႃႈလွင်ႈၵိူတ်ႇလွင်ႈတၢႆတိၵ်းတိၵ်း။ ဢၼ်တၢႆၼႆႉ ပေႃးၶႂ်ႈယိၼ်းၼႃႇၼႆႉ၊ ဢၼ်ၵိူတ်ႇၼႆႉ မၼ်းတေဢမ်ႇႁူႉ၊ ၵူၺ်းၵႃႈ ဢၼ်တၢႆၼႆႉ ဢမ်ႇၶႂ်ႈတၢႆၼႆႉၼႃႇ။ ၶႂ်ႈပဵၼ်ၵူၼ်းႁၢင်ႈလီႁၢင်ႈငၢမ်း၊ ၶႂ်ႈပူၼ်ႉ ၶႂ်ႈပဵၼ်ၶုၼ်ၽီၶုၼ်သၢင်ဢႃႈ။ ပေႃးတၢႆမႃးတၢင်းၼႃႈၼႆႉ ယုမ်ႇယမ်မႃး တေႁၢင်ႈလီလိူဝ်ၼႆႉ တေႁၢင်ႈလဝ်းလိူဝ်ၼႆႉ။ ၸိူင်ႉႁိုဝ် ၵဝ်ၵေႃႈ တိုၼ်းတေႁွတ်ႈထိုင်မိူင်းၽီၵူၺ်းၼင်ႇၵဝ်ႇၼႆႉ၊ မိူင်းၼႃးလၢႆးၼႆႉ ဢမ်ႇမိူဝ်းၼင်ႇၵဝ်ႇယဝ်ႉၼႆႉ။ မၼ်းတႄႉ ၶႂ်ႈႁႂ်ႈယွင်ႈၸိူင်ႉၼၼ် ၶႂ်ႈႁႂ်ႈဝႃႈၸိူင်ႉၼၼ်။ ပေႃးဢဝ်ၽြႃးပဵၼ်ၸဝ်ႈဝႃႈတႄႉ မီးႁူလူဝ်ႇမေႃထွမ်ႇဢႃႈ၊ ယႃႇပေထွမ်ႇဢၼ်ၽိတ်းဝႃႈ။ ပေႃးထွမ်ႇလွင်ႈတၢင်းဢၵုသူဝ်ႇၼႆႉ ၶႅၼ်းၽိတ်းဝႃႈၽိတ်း မိူၵ်ႈဝႃႈမိူၵ်ႈဢႃႈ။ ဢၼ်လီၸၼ်ႁဝ်းလူင်းတၢင်းတႂ်ႈၼၼ်ႉ တေႃႈၼင်ႇထွမ်ႇယဝ်ႉ ႁႂ်ႈႁဝ်းမီးလွင်ႈတႃႇၼဢၼ်လဵဝ်ၵေႃႈ ဢမ်ႇပႆႇၸႂ်ႈဝႃႈ။ ထွမ်ႇယဝ်ႉ ႁႂ်ႈႁဝ်းမီးၸေႇတၼႃႇ ၶႂ်ႈလူႇ ၶႂ်ႈလူႇ ႁေႃးလွင်ႈတႃႇၼ ၶႂ်ႈပိူၼ်ႈလူႇပိူၼ်ႈတၢၼ်းၵူၺ်းၵေႃႈ ယင်းတိုၵ်ႉဝႃႈ ၵူၼ်းႁေႃးၵေႃႈၽိတ်းဝႃႈ ၼႃႇ၊ ၵူၼ်းႁေႃးၵေႃႈမိူၵ်ႈဝႃႈ၊ ၵူၼ်းထွမ်ႇၵေႃႈၽိတ်း ၵူၼ်းထွမ်ႇၵေႃႈမိူၵ်ႈဝႃႈ။ ၵေႃႈၼႆ ႁေႃး ႁေႃး ၶႂ်ႈမီးသိၼ်မီးထမ်း ဢၼ်လဵဝ်ၵူၺ်း။ ၵူၼ်းႁေႃးၵေႃႈၽိတ်းဝႃႈ၊ ၵူၼ်းထွမ်ႇၵေႃႈၽိတ်းဝႃႈ။ ႁေႃး ႁေႃး ႁႂ်ႈၶႂ်ႈမီးသမထဢၼ်လဵဝ်ၵူၺ်း၊ ဝိပသ်သၼႃႇတႄႉ ဢမ်ႇႁေႃး။ ႁေႃးလွင်ႈသမထၵူၺ်း။ ၵူၼ်းႁေႃးၵေႃႈ ယင်းတိုၵ်ႉၽိတ်းဝႃႈ၊ ၵူၼ်းထွမ်ႇၵေႃႈၽိတ်းဝႃႈၼၼ်။ ၵွပ်ႈပိူဝ်ႈသင်လႃႇ၊ တႃႇၼ သီႇလ သမထၼႆႉ မၼ်းဢွၼ်ပူၼ်ႉတုၵ်ႉၶလႆႈတႄႉ။ မၼ်းယင်းၶႂ်ႈလႆႈၵုသူဝ်ႇၼႃႇ။ ႁဵတ်းတႃႇၼၵေႃႈ ၶႂ်ႈမၢၵ်ႈမီးလီပဵၼ်ၼႃႇ။ ႁဵတ်းသိၼ်သီႇလၼႆႉၵေႃႈ ၶႂ်ႈႁၢင်ႈလီႁၢင်ႈလဝ်း ၶႂ်ႈပဵၼ်ၶုၼ်ၽီ ၶႂ်ႈပဵၼ်ၼၢင်းၽီယူႇၼႃႇ။ ႁဵတ်းဢၼ်ၵမ်သိၼ်သီႇလၼၼ်ႉၵေႃႈ ၵမ်းၼႆႉ ႁဵတ်းသမထၽႃႇဝၼႃႇၼႆႉၵေႃႈ ၶႂ်ႈပဵၼ်သၢင်လူး။ ၵူၺ်းၵႃႈ ႁဵတ်းသမထ တႃႇတေပဵၼ်သၢင် ပဵၼ်သၢင် တႃႇတေဢၼ်လႆႈဢၽိၺ်ႇၺႃႇၼႆႉ မၼ်းၵႄႇၼႃႇယဝ်ႉဝႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ၸဝ်ႈမျၢတ်ႈမီးသၢမ်ပႃးၵူၺ်းၼႃႇ။ မိူၼ်ၼင်ႇ ဢႃႇရယသေႇ ဢုတၵယသေႇ တိဝေလယသေႇ ၶဝ်ၼၼ်ႉ ဢၼ်ၼၼ်ႉ မျၢတ်ႈတႄႉ ဝိၼ်တႄႉ သၢၼ်လႆႈတႄႉ ႁူႉထိုင်ဢၵျွင်းဝၼ်းလင် လၢႆႁဵင်လၢႆႁဵင်ၸၢတ်ႈ တၢင်းၼႃႈတေပဵၼ်ႁိုဝ်ၵေႃႈႁူႉ။ တွၼ်ႈၼင်ႇ ဢႃႇရယသေႇၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ တေဢွၵ်ႇထိူၼ်ႇမိူဝ်ႈလႂ် သမ်ႉတေပဵၼ်ၽြႃးမိူဝ်ႈလႂ်ၼႆ ယင်းႁူႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈသမ်ႉ ႁႃဢၼ်လႂ်လႆႈဢွၵ်ႇ မၼ်းဢမ်ႇႁူႉလႆႈ။ ဢၼ်ၼႆႉႁဝ်းဝႃႈ ပေႃးဝႃႈယင်းတိုၵ်ႉထွမ်ႇ ယင်းႁႂ်ႈႁဝ်းမီးၸႂ်တႃႇၼၼမ်ၼမ်၊ မီးၸႂ်သိၼ်သီႇလ ၶႂ်ႈဢဝ်သိၼ်ၼမ်ၼမ်၊ မီးၸႂ်သမထၽႃႇဝၼႃႇၼမ်ၼမ်၊ ၵွပ်ႈပိူဝ်ႈမၼ်းယင်းမုင်ႈမွင်းသူးတွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈယူႇ၊ ၶႂ်ႈပဵၼ်သၢင်ယူႇ၊ ယင်းတိုၵ်ႉမိူဝ်ႈၵႂႃႇၼၼ်ႉ ၽြႃးပဵၼ်ၸဝ်ႈဝႃႈ။ ၵူၼ်းႁေႃးၵေႃႈ ယင်းတိုၵ်ႉမိူဝ်ႈၵႂႃႇ၊ ၵူၼ်းထွမ်ႇၵေႃႈ ယင်းတိုၵ်ႉမိူဝ်ႈၵႂႃႇ၊ ယင်းဢမ်ႇပႆႇဝႃႈ လီလႄႈဝႃႈ ပေႃးတေဢဝ်လီတႄႉတႄႉ။ ပေႃးထွမ်ႇယဝ်ႉ ႁႂ်ႈႁဝ်းပေႃးဢိမ်ႇ ပေႃးဝိူဝ်ႇ ပေႃးၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ ဢမ်ႇၶႂ်ႈၵိူတ်ႇၶႂ်ႈထဝ်ႈတင်းဢဝ်ဢႃႈ။ ၶတ်းၸႂ်ႁဵတ်းႁႂ်ႈမၼ်းလႆႈ လႆႈဢမ်ႇလႆႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ၵဝ်တေယိူၼ်ႉ ၵဝ်တေၶၢမ်ႇတူၺ်းလူး တြႃးဝိပသ်သၼႃႇၼႆႉ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်ဢၼတ်ႉတ ဢၼ်ဝႃႈၼၼ်ႉ။ ၵဝ်တေယိူၼ်ႉတူၺ်းလူး လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်း လွင်ႈဢၼ်ၸႂ်ၽူင်ႉပိဝ်ၵေႃႈ မၼ်းဢမ်ႇၸႂ်ႈၸႂ်ၵဝ်ဢႃႈ။ ဢၼ်တိတ်းဢၼ်ၸပ်းၵေႃႈ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီး။ ၵဝ်တေဢဝ်လွင်ႈပိူၼ်ႈ လွင်ႈၶဝ် လွင်ႈၵဝ် လွင်ႈႁဝ်းၼႆႉ မႃးၽႃႇဝၢင်းပႅတ်ႈၵမ်းၼိုင်ႈလူး မၼ်းတေၵတ်းယဵၼ်ၼႃႇ ဢမ်ႇၵတ်းယဵၼ်တႄႉ ထွတ်ႇထွၼ်ဢွၵ်ႇတူၺ်းလူးၼႆ တင်ႈၸႂ်ႁဵတ်းတႄႉတႄႉတူၺ်းလူး။ ဢၼ်ၼႆႉပွင်ႇဝႃႈ ႁူလီဝႃႈၼၼ်။ ၵူၼ်းဢၼ်မေႃသင်ႇမေႃသွၼ်မေႃႁေႃးၼႆႉၵေႃႈ ပိူၼ်ႈႁွင်ႉဝႃႈ ထမ်ႇမၵတိၵဝႃႈ မေႃႁေႃးႁႂ်ႈဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၶႂ်ႈပူၼ်ႉၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆလႄႈ ၶတ်းၸႂ်ၵျၢင်ႉတိုဝ်းၵႂႃႇ ၼႆႉၸင်ႇတေၵိုင်ႇတၢၼ်ႇဝႃႈ ႁွင်ႉပဵၼ်ထမ်ႇမၵတိၵဝႃႈ။ ဢမ်ႇၸႂ်ႈၵေႃႈ မေႃဝိၼ် မေႃသၢၼ်ႇ မေႃႁူႉၸႂ်ပိူၼ်ႈ ႁူႉထိုင်တၢင်းလင်ပူၼ်ႉမႃး ႁူႉထိုင်တၢင်းၼႃႈ ဝိၼ်ၼိူဝ်ၵၢင်ႁၢဝ်လႆႈ လမ်လိၼ်လႆႈ လမ်ၼမ်ႉလႆႈ။ ဢၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ယမ်ႉယွင်ႈယေႃး၊ ၽြႃးပဵၼ်ၸဝ်ႈ ႁၼ်ထိုင်ဝႃႈ မၼ်းမိူၼ်ၶီႈဝႃႈ မိူၼ်ၶွင်ဢဵတ်ႇသဵတ်ႇဝႃႈ မၼ်းလီဝူၺ်ႇလီႁၢင်ႈဝႃႈ။ ပေႃးၵႂႃႇယွင်ႈယေႃးဢၼ်ၼၼ်ႉၼႆႉ မၼ်းဢမ်ႇၶႂ်ႈထွမ်ႇဢႃႈ တြႃးၼႆႉ မၼ်းၶႂ်ႈႁၼ်ဢၼ်မျၢတ်ႈၵၼ်ၼႃႇ ၶႂ်ႈႁၼ်ဢၼ်ႁူႉၵႂႃႇဝိၼ်မႃး ၶႂ်ႈႁၼ်ဢၼ်ႁူႉဢူၵ်းႁူႉၸႂ်ၵၼ်ၼႃႇ မၼ်းဢမ်ႇမျၢတ်ႈတႄႉၼႃႇ မၼ်းဢမ်ႇၸႅတ်ႈတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးလႆႈထွမ်ႇလႆႈယိၼ်းယဝ်ႉ ၼင်ႇႁိုဝ်ႁဝ်းပေႃးတေဢိမ်ႇ ပေႃးတေဝိူဝ်ႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ႁိုဝ်ပေႃးၵိူတ်ႇၽယၺၢၼ်ႇလႆႈၼၼ်ႉၼႆႉ ပေႃးမၼ်းမီးၽယၺၢၼ်ႇ ဝိူဝ်ႇလွင်ႈတၢင်းၵိူတ်ႇထဝ်ႈပဵၼ်တၢႆယဝ်ႉၼႆၵေႃႈ မၼ်းတေၶတ်းၸႂ်တႃႇတေပူၼ်ႉၼၼ်ႉၼႃႇ။ ၼႆႉပိူၼ်ႈၸင်ႇတေႁွင်ႉဝႃႈ ႁူလီဝႃႈၼၼ်။ ဢၼ်ၼႆႉၵေႃႈ ႁဝ်းဝႃႈ တႃႇတေလႆႈမႃးၵႆႉၵႆႉထွမ်ႇမူႇသေႇသေႇ။ သၢမ် ဢၼ်ထူပ်းလႆႈယၢပ်ႇၼၼ်ႉၼၼ်ႉ။ သီႇမႃးၼႆႉၼႆႉ ထွမ်ႇယဝ်ႉသမ်ႉတေလႆႈဢဝ်ၶဝ်ႈၸႂ်ဝႃႈ ႁွင်ႉဝႃႈ ယေႃးၼိသေႃးမၼသိၵႃႇရ။ မၢင်ၵေႃႉတႄႉ မၼ်းထွမ်ႇမူႇ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃ ထွမ်ႇတၢင်းၶႂႃဢွၵ်ႇတၢင်းသၢႆႉ။ ႁဵတ်းမႃးလၢႆပွၵ်ႈ ႁဵတ်းမႃးလၢႆဝၼ်း ႁဵတ်းမႃးပဵၼ်လၢႆ ႁဝ်းဝႃႈႁဝ်းပိုတ်ႇၵမ်ႇမထၢၼ်းမႃးယူႇ 11 12 ပွၵ်ႈတီႈၼႆႈ မၼ်းၵေႃႈဢမ်ႇပွင်ႇၵေႃႈယင်းမီး ဢၼတ်ႉတဢမ်ႇပွင်ႇၵေႃႈယင်းမီး။ မၼ်းၸင်ႇဝႃႈ တႃႇတေဢဝ်ၶဝ်ႈၸႂ်ၼႆႉၵေႃႈ ပဵၼ်ဢၼ်ယၢပ်ႇၼႃႇဝႃႈ။ ၸင်ႇဝႃႈ မၼ်းထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃၵူၺ်းလူး။ ၸင်ႇဝႃႈ ယေႃးၼိသေႃးမၼသိၵႃႇရ လူဝ်ႇဢဝ်ၶဝ်ႈၸႂ်ဝႃႈ။ သီႇ ႁႃႈမႃးၼႆႉ ပေႃးၶဝ်ႈၸႂ် လူဝ်ႇႁဵတ်းတူၺ်းတႄႉတႄႉဝႃႈ။ ၶိုဝ်းမီးၸႂ်သတ်ႉထႃႇၼႆႉ ႁဵတ်းတူၺ်းတႄႉတႄႉဝႃႈ။ ၼႂ်းႁႃႈပိူင်ၼႆႉ မၼ်းထူပ်းလႆႈယၢပ်ႇၼႃႇဝႃႈ။ ႁဝ်းမႃးထတ်းတူၺ်းဢႃႈ ၼႂ်းႁႃႈပိူင်ၼၼ်ႉ ပေႃးႁဝ်းတဵမ်ထူၼ်ႈထိုင်ႁႃႈပိူင်ၼႆၵေႃႈ မၼ်းၸမ်မႃးလွႆးလွႆး။ ပေႃးၼႂ်းႁႃႈပိူင်ၼႆႉ မၼ်းၸုတ်ႈဢၼ်လႂ်ၼႆၵေႃႈ သႂ်ႇၶဝ်ႈၵႂႃႇ၊ ဢၼ်လႂ်မၼ်းၸုတ်ႈၵေႃႈ ပေႃးႁဝ်းသႂ်ႇၶဝ်ႈၵႂႃႇဢဝ်ၼႆၵေႃႈ မၼ်းတေတဵမ်မႃး။ ၵွပ်ႈပိူဝ်ႈမၼ်းပဵၼ်ၶေႃႈလမ်ႇလွင်ႈတႄႉတႄႉ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈႁဝ်းၼၼ်ႉ ၵွပ်ႈပိူဝ်ႈဢၼ်ႁဝ်းလႆႈႁေႃးမႃးၼၼ်ႉၼႆၵေႃႈ ဢဝ်လွင်ႈတၢင်းပၵ်းပိူင် တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉၼင်ႇၵဝ်ႇ လႄႈဢဝ်မႃးသင်ႇသွၼ်ပၼ်ႁဝ်း ၼင်ႇႁိုဝ်ႁဝ်းပေႃးတေပွင်ႇၸႅင်ႈလႅင်းၸႂ် လွင်ႈသဵတ်ႈၸႃႇတြႃး လွင်ႈဢၼ်မၼ်းႁဵတ်းငၢႆႈလႆႈငၢႆႈပဵၼ်ငၢႆႈ လႆႈယဝ်ႉဢမ်ႇလၢႆၶၢႆႉ တႃႇတေပွင်ႇၸႂ်ၼႆႉယၢပ်ႇ ၵွပ်ႈပိူဝ်ႈၵူဝ်ဢမ်ႇပွင်ႇၸႂ်လႄႈ ၸင်ႇတေသပ်းလႅင်းႁႂ်ႈပွင်ႇၸႂ်။ ၸွင်ႇတေလၢတ်ႈႁႂ်ႈမၼ်း မၢင်ပွၵ်ႈၵေႃႈမၼ်းယၢဝ်းၵႂႃႇဢိတ်းၼိုင်ႈၼႆၵေႃႈ မၢင်ၵေႃႉၵေႃႈမၼ်းတေထုၵ်ႇၸႂ်တၢင်းငဝ်ႈ မၢင်ၵေႃႉတေထုၵ်ႇၸႂ်တၢင်းၵၢင် မၢင်ၵေႃႉတေထုၵ်ႇၸႂ်တၢင်းပၢႆ ၵွပ်ႈပိူဝ်ႈၺၢၼ်ႇပိင်ႇၺႃႇၵူၼ်းႁဝ်းမၼ်းဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ လၢႆပေႃႈလၢႆမႄႈ လၢႆၵေႃႉလၢႆၵူၼ်း လၢႆဝၢၼ်ႈလၢႆမိူင်း လၢႆတီႈလၢႆတၢင်း လၢႆပိင်ႇၺႃႇမၼ်းဢမ်ႇမိူၼ်ၵၼ်ၼႆလႄႈၵေႃႈ ၼင်ႇႁိုဝ်မၼ်းပေႃးတေတိူဝ်ႉတေၸပ်းၵႂႃႇ ၵူႈၵေႃႉၵူႈၵူၼ်းၼႆၵေႃႈ ၸွင်ႇ မၢင်ပွၵ်ႈၵေႃႈ တြႃးဝႃႈၼႆႉ ပေႃးမၼ်းၵႂႃႇယဝ်ႉၼႆၵေႃႈ မၼ်းတေၵႂႃႇၵိုတ်းၵၢင်ၵႄႈမၼ်းၼႆၵေႃႈ သမ်ႉဢမ်ႇလႆႈၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းႁႃးတင်းလၢႆၼႆႉၵေႃႈ ဢၼ်လႆႈမႃးၵျၢင်ႉတိုဝ်းၵမ်တြႃး ၼႂ်းၶမ်ႈၶိုၼ်းဝၼ်းထူၼ်ႈသီႇၼႆႉၼႆၵေႃႈ ၵေႃႉယိင်းၵူၼ်း ႁင်းၽႂ်ႁင်းမၼ်း ၵေႃႈလႆႈၶတ်းၸႂ် တူၺ်းၼမ်ၼမ် ႁဵတ်းၼမ်ၼမ် ဢၼ်ဢဝ်တႄႉၵေႃႈ ယႃႇပေဢဝ်ၼမ်ပူၼ်ႉၵေႃႈလႆႈၼင်ႇၵဝ်ႇ။ ဢၼ်လႂ်မၼ်းၶဝ်ႈဢူၵ်းၶဝ်ႈၸႂ် ႁဝ်းၵေႃႈဢဝ်ဢၼ်ၼၼ်ႉ ပဵၼ်ပိူင်လူင်မၼ်း။ ပေႃးလွင်ႈသဵင်ယႃႉၼႆၵေႃႈ လူဝ်ႇဢဝ်သဵင်ဢွၵ်ႇ၊ သဵင်ပိူၼ်ႈဢမ်ႇမီး သဵင်ႁဝ်းဢမ်ႇမီး သဵင်ၶဝ်ဢမ်ႇမီး သဵင်ၵဝ်ၵေႃႈဢမ်ႇမီး။ ပေႃးမၼ်းဢမ်ႇမီးသဵင် မၼ်းတေၸၢင်ႈဢဝ်သဵင်မႃး တုၵ်ႉၶယွၼ်ႉသင်လႃႇ။ သဵင်ၽူႈယိင်းဢမ်ႇမီး သဵင်ၽူႈၸၢႆးဢမ်ႇမီးၼႃႇ။ သဵင်ၶဝ် သဵင်ၵဝ် သဵင်ႁဝ်းဢမ်ႇမီးဢဝ်လူး။ သဵင်ၵေႃႈပဵၼ်သဵင်ၵူၺ်းၼင်ႇၵဝ်ႇၼႃႇ မိူၼ်ၼင်ႇပႃႇႁိယဝႃႈမိူဝ်ႈၸဝ်ႉၼၼ်ႉၼႃႇ။ ၵွပ်ႈပိူဝ်ႈမၼ်းဢဝ်လွင်ႈသဵင်ဢၼ်လႂ်ပဵၼ်တြႃး ဢဝ်လွင်ႈႁၢင်ႈဢၼ်လႂ်ပဵၼ်တြႃး ၵူၼ်းႁဝ်းၵမ်ႈၼမ်ၼၼ်ႉ ပေႃးမၼ်းလၢတ်ႈမၼ်းထုၵ်ႇႁူမႃးယဝ်ႉၼႆၵေႃႈ မၼ်းႁၼ်ၵေႃႈ မၼ်းၵေႃႈဢမ်ႇၶႂ်ႈထုၵ်ႇတႃမၼ်း။ မၼ်းလုၵ်ႉတီႈသဵင်မႃး ပေႃးတေဝႃႈတႄႉ ၵွပ်ႈပိူဝ်ႈႁူႁဝ်းလႆႈထွမ်ႇသဵင် ပေႃးမၼ်းဢမ်ႇၸိူၵ်ႈၸႂ်ယဝ်ႉၼႆၵေႃႈ မၢၵ်ႇတႃတူၺ်းၵေႃႈ တိုၼ်းဢမ်ႇၸိူၵ်ႈၼၼ်ႉၼႃႇ၊ တိုၼ်းဢမ်ႇၶႂ်ႈယူႇၸမ်ၼၼ်ႉၼႃႇ၊ တိုၼ်းဢမ်ႇၶႂ်ႈလၢတ်ႈတေႃႇ၊ တိုၼ်းဢမ်ႇၶႂ်ႈၵႂႃႇၸႂ်ႉၶူဝ်းသင်ယဝ်ႉဢႃႈ၊ တိုၼ်းဢမ်ႇၸိူၵ်ႈၸႂ်ၵမ်းလဵဝ်။ မၼ်းလုၵ်ႉတီႈသဵင်မႃးဢွၼ်တၢင်းဢႃႈ ပေႃးတေဝႃႈတႄႉတႄႉ။ လွင်ႈသဵင်မၼ်းမႃး မၼ်းၸင်ႇလႆႈသူင်ႇမႃးတီႈႁၢင်ႈဢႃႈ။ ၸင်ႇဝႃႈ ဢၼ်ႁဝ်းၵေႃႈၵႆႉလၢတ်ႈယူႇသေႇသေႇ သဵင်ပိူၼ်ႈဢမ်ႇမီး သဵင်ႁဝ်းဢမ်ႇမီး သဵင်ၶဝ်ဢမ်ႇမီး သဵင်ၵဝ်ဢမ်ႇမီး သဵင်ၵူၼ်းဢမ်ႇမီး သဵင်သတ်ႉတဝႃႇဢမ်ႇမီး မိူၼ်ၸဝ်ႈပေႃႈၶုၼ်ထီးႁဝ်းၵႆႉႁေႃးၼၼ်ႉၼႃႇ။ ဢတ်ႉတ ဢၼတ်ႉတလႄႈ ဢၼတ်ႉတ ဢတ်ႉတလႄႈ ဢတ်ႉတ ဢတ်ႉတလႄႈ ဢတ်ႉတၼႆႉ ၽူႈယိင်းၵေႃႉၼိုင်ႈ ၽူႈၸၢႆးၵေႃႉၼိုင်ႈ ၶဝ်ၵေႃႈႁဵတ်းသူၼ်မႃး ၶဝ်ၵေႃႈတေဢမ်ႇပေႃးၶႂ်ႈမႅၼ်ႈၵၼ် ၵေႃႈၶိုဝ်းၵႃႈ လၢတ်ႈၵမ်းၵေႃႈ ဢမ်ႇပေႃးၶႂ်ႈၶဝ်ႈၵၼ်ၵႃႈ ယွၵ်ႇၵၼ်လူႇလူႇ ဝႃႈႁင်းၵၼ်လူႇလူႇၼၼ်ႉၼႃႇ။ ၵူၼ်းၵေႃႉၼိုင်ႈသမ်ႉ တိုၵ်ႉႁဵတ်းႁႆႈယူႇလႄႈ ၵေႃႉၼိုင်ႈသမ်ႉ ၵႂႃႇႁႃၽၵ်းၼၼ်ႉၼႃႇ။ ဢီႇမႃ မိူဝ်းၵႂႃႇတီႈလႂ်မႃးၼၼ်ႉၼႃႇ၊ ဢၢႆႈမႃၵေႃႈ ၵႂႃႇတီႈပုၼ်ႉမႃး၊ ပဵၼ်မႃသွင်တူဝ်ၶူပ်းၵၼ်ၼၼ်ႉၼႃႇ။ တီႈတႄႉပဵၼ်ၵူၼ်းယူႇၼႃႇ ယူႇယူႇၵေႃႈပဵၼ်မႃၼႃႇ။ ဢတ်ႉတလႄႈ ဢတ်ႉတၼႆႉ ပဵၼ်ၸိူင်ႉၼၼ်။ ဢၼတ်ႉတလႄႈ ဢၼတ်ႉတလူး သမ်ႉပဵၼ်ႁိုဝ်။ ဢီႇမႃ မိူဝ်းၵႂႃႇလႂ်မႃး၊ မႃဢမ်ႇမီးပီႈယဝ်ႉ။ ပေႃးမၼ်းဢမ်ႇႁပ်ႉၵေႃႈ မၼ်းဢမ်ႇပဵၼ်ယဝ်ႉၼႃႇ မႃၼၼ်ႉ။ ၵူၼ်းလၢတ်ႈမၼ်းၵူၺ်းၼႃႇ ပဵၼ်မႃ။ ပေႃးၵူၼ်းမၼ်းဢမ်ႇႁပ်ႉၵေႃႈ မၼ်းဢမ်ႇတွပ်ႇၵေႃႈ မႃဢမ်ႇမီးယဝ်ႉၼႃႇ။ ၵတ်းယဵၼ်ယဝ်ႉၼႃႇ။ ဢၼတ်ႉတလႄႈ ဢၼတ်ႉတၼႆႉ ပေႃးပုၼ်ႈႁဝ်းယၢမ်ႈႁေႃးသေႇသေႇၼႆႉ ပၢင်တြႃးၵမ်းလႂ်ၵမ်းလႂ်ၵေႃႈ လွင်ႈတၢင်းဢၼ်ထတ်းသၢင်တူၺ်းၼၼ်ႉ တီႈတႄႉႁဝ်းႁၢင်ႈႁႅၼ်းဝႆႉတႃႇတေႁေႃးၵပ်းၵၢႆႇလူၺ်ႈလွင်ႈ ၵႃႈၸူဝ်ႈၽြႃးပဵၼ်ၸဝ်ႈႁဝ်း တီႈပဵၼ်ၽြႃးမႃးၼၼ်ႉၵေႃႈ မၼ်းၸဝ်ႈပေႃးလႆႈသၢင်ႈပႃႇရမီႇမႃးယူႇ 10 ပိူင် တင်ႈတႄႇပဵၼ်ၽြႃး ပိူၼ်ႈႁွင်ႉဝႃႈ မိူဝ်ႈပဵၼ်ၼေႃႇလွင်းၸဝ်ႈ လႆႈသၢင်ႈပႃႇရမီႇမႃး တင်ႈတႄႇ ၸဝ်ႈတေႇမိၶဝ် မႁႃႇသၼၵၶဝ် သုဝၼ်ႇၼသယၢမ်ႇ ယဝ်ႉၵေႃႈ ၼေႇမိရၢတ်ႈၶဝ်ၸိူဝ်းၼႆႉ မႁူဝ်သထ ၽုရိတၶဝ် ၸၼ်ႇတၵုမႃႇရ ၼႃႇရထသၢင် ဝိတုရ ယဝ်ႉၵေႃႈ ၸဝ်ႈဝေႇသၼ်ႇတရႃႇၼႆႉ ဢၢၼ်းဝႃႈတေႁေႃးၼႆႉ ၵူၺ်းၵႃႈ မၼ်းဢမ်ႇတၼ်းယဝ်ႉ မၼ်းၶႂ်ႈယၢဝ်းၵႂႃႇယဝ်ႉ။ မၼ်းၵႂႃႇၽႃႇၺႃးၵၼ် ၸွင်ႇဝႃႈတြႃးၼႆႉ ဢၢၼ်းမဵဝ်းၼိုင်ႈ မၼ်းဢွၵ်ႇမႃးမဵဝ်းၼိုင်ႈဢႃႈ။ မၼ်းၸင်ႇဝႃႈ ပေႃးႁဝ်းသိုပ်ႇတၢင်းၵႂႃႇၵေႃႈ မၼ်းသမ်ႉဝႄႈလႆႈၼႆ။ ပေႃးမၼ်းဝႄႈၵေႃႈ ဢမ်ႇၸႂ်ႈမဵဝ်းမၼ်း ပဵၼ်ၸိူင်ႉၼၼ်ၵႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေမီးလွင်ႈတၢင်းၶတ်းၸႂ် မီးလွင်ႈတၢင်းၶၼ်ႇတီႇပႃႇရမီႇ မီးလွင်ႈတၢင်းၼဵၵ်ႉၶမပႃႇရမီႇ ႁိုဝ်မီးလွင်ႈတၢင်းၼဵၵ်ႉၶမပႃႇရမီႇ မိူၼ်ၼင်ႇၸဝ်ႈတေႇမိဝႃႈ ႁိုဝ်မီးၶၼ်ႇတီႇမိူၼ်ၼင်ႇၸဝ်ႈၸၼ်ႇတၵုမႃႇရဝႃႈ။ ၸဝ်ႈတေႇမိၼႆႉ တူၺ်းၼေႃႈ မၼ်းၵူဝ်ပဵၼ်ၶုၼ်ၼႆႉ ပေႃးႁဵတ်းငွႆႇ ႁဵတ်းသူပ်းဝဵဝ်ႈ သူပ်းဝိတ်းဝႆႉ မၼ်းၵူဝ်လႆႈပဵၼ်ၶုၼ်ဢႃႈ။ ပေႃးပဵၼ်ၶုၼ်ၼႆႉ မၼ်းတေတူၵ်းၼရၢႆးထႅင်ႈဝႃႈ ၵွပ်ႈပိူဝ်ႈမၼ်းယၢမ်ႈတူၵ်းမႃးဝႃႈ။ ထိုင်ဝႃႈမၼ်းတတ်းထုၵ်ႇသေတႃႉၼႆၵေႃႈ ဢၼ်ပိူၼ်ႈလႆႈတၢႆၵႂႃႇ ဢၼ်ပိူၼ်ႈလႆႈတူၵ်းထွင်ႇတူၵ်းၶွၵ်ႈ မၼ်းမၢၼ်ႇမႅၼ်ႈယူႇသေတႃႉၼႆၵေႃႈ မိူၼ်ၼင်ႇၵူၼ်းလၵ်ႉ လၵ်ႉပိူၼ်ႈၼႆသင် ႁႅမ်ပိူၼ်ႈၼႆသင် မၼ်းၵေႃႈသမ်ႉၶိုၼ်းပၼ်တၢမ်ႇ။ ၵူၼ်းတီႈဢၼ်ၶႃႈႁႅမ်ပိူၼ်ႈၼၼ်ႉၵေႃႈ ဢဝ်ၵႂႃႇသႂ်ႇဝႆႉတီႈလၢဝ်လဵၵ်း ၼႂ်းၵၢင်ဝဵင်း 7 ဝၼ်း ၵေႃႈႁႂ်ႈမၼ်းတၢႆၸိူင်ႉၼႆ မၼ်းမီးၼႃႇ။ ဢပျၢတ်ႈတၢင်းၽိတ်း ဢၼ်မၼ်းလႆႈႁဵတ်းဝႆႉ တီႈတႄႉၵေႃႈ မၼ်းထုၵ်ႇ ပေႃးဢဝ်ၵူတ်းမၢႆဢုပတေႇဝၢၼ်ႈမိူင်းဝႃႈ။ ၵူၺ်းဝႃႈ ၵမ်ဢၼ်ဝႃႈၼၼ်ႉ ဢၵုသူဝ်ႇဢၼ်ဝႃႈၼႆႉ မၼ်းဢမ်ႇလႆႈဝႃႈ။ ဢွၼ်မၼ်းၵႂႃႇတူၵ်းၼရၢႆးၼႆႉ တုၵ်ႉၶၼႃႇဝႃႈ။ သမ်ႉမႃးၵိူတ်ႇၶိုၼ်းတီႈမိူင်းၼၼ်ႉၶိုၼ်းၼႆလႄႈ သမ်ႉမႃးပဵၼ်လုၵ်ႈၶုၼ်ႁေႃၶမ်းၼႆလႄႈ မၼ်းသမ်ႉၶိုၼ်းတွင်းၸၢတ်ႈမၼ်းဝႃႈ မိူဝ်ႈပေႃႈမၼ်းတတ်းသိၼ်ၶလီးၼၼ်ႉ။ ပေႃးၸိူင်ႉၼၼ်ၼႆ မၼ်းသမ်ႉတေႁဵတ်းၸိူင်ႉလႂ် ၼင်ႇႁိုဝ်ၵဝ်တေဢမ်ႇပဵၼ်ၶုၼ်ၼၼ်ႉ ၸင်ႇတေမီးၼၢင်းၽီၵေႃႉၼိုင်ႈ ဢၼ်ယူႇတီႈႁေႃၼၼ်ႉ တီႈဢၼ်ပေႃႈမၼ်းတတ်းၼၼ်ႉ။ ပေႃးပဵၼ်ၼၼ်ၵေႃႈ သမ်ႉပၼ်ၺႃႇမၼ်းၼၼ်ႉၼႃႇ မိူဝ်းႁဵတ်းပဵၼ်ၵူၼ်းဢႃးလႄႈ ယႃႇပေႁဵတ်းပဵၼ်ၵူၼ်းပၵတိ ႁဵတ်းပဵၼ်ၵူၼ်းသူပ်းဝဵဝ်ႈ ႁဵတ်းပဵၼ်ၵူၼ်းမိုဝ်းငွႆႇ ႁဵတ်းပဵၼ်ၵူၼ်းငွႆႇၼၼ်ႉၼႃႇ ၵူၼ်းသူပ်းဝဵဝ်ႈဝႆႉလႄႈ ၼႂ်းၶၢဝ်းတၢင်း 18 ပီၼႃႇ မၼ်းႁဵတ်းၼႆႉ ငၢႆႈငၢႆႈဢႃႈ။ 1 ပီၼႆႉ ၶဝ်ၸၢမ်းပၼ်မၼ်းၼႆႉ ဢမ်ႇႁႃတီႈဝႃႈမၼ်းမီးဢႃႈ။ ယူႇယူႇ ဢဝ်ၵိၼ်ၶဝ်ႈၼူမ် ယူႇယူႇ ဢဝ်ၶီႈတႃးတူဝ်ၸိူဝ်းၼႆႉ ဢဝ်ၼမ်ႉၽိုင်ႈတႃးတူဝ် ႁႂ်ႈမူတ်းမႃးၶူပ်း ႁႂ်ႈမႅင်းမႃးၶူပ်း ယူႇယူႇ ပွႆႇၸၢင်ႉတူၵ်းမၼ်းၼႆလႄႈ ၵိုင်ႉၵၢင်ႉမိူၼ်ၼင်ႇတီႈမႃးတေႃးသႂ်ႇၸိူဝ်းၼႆႉၼႆႉ ပိုၼ်းၶွင်ၸဝ်ႈတေႇမိၼၼ်ႉ ႁဵတ်းထိုင်တၢၼ်ႇၼၼ်ႉၼႃႇ မၼ်းၵေႃႈယင်းယိူၼ်ႉၼဵၵ်ႉၶမပႃႇရမီႇ ၼင်ႇႁိုဝ်မၼ်းပေႃးတေလႆႈဢွၵ်ႇဝူတ်ႈၼၼ်ႉ မၼ်းၵေႃႈယိူၼ်ႉဢဝ် ႁဵတ်းမိူၼ်ၼင်ႇၵူၼ်းပၵတိ ဢမ်ႇၸႂ်ႈဝႃႈလပ်းလင်ၼႆႉ တီႈလပ်းသိင်ႇ တီႈဢၼ်မၼ်းၼွၼ်းၵေႃႈ မၼ်းတိုၼ်းႁဵတ်းၸိူင်ႉၼၼ်ဝႃႈ။ ၶိုဝ်းမီးၸႂ်ယိူၼ်ႉၵၼ်ႈ မိူၼ်ၼင်ႇၸဝ်ႈတေႇမိဝႃႈ။ ပိူၼ်ႈႁဵတ်းတၢၼ်ႇၼၼ်ႉၵေႃႈ ယင်းဢမ်ႇပျႃး ဝႃႈတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းလီ ဢမ်ႇပျႃး ပဵၼ်ၵူၼ်းပၵတိ ၵွပ်ႈပိူဝ်ႈမၼ်းၶႂ်ႈပဵၼ်ၶုၼ်ၼၼ်ႉၼႃႇ။ ပေႃးပဵၼ်ၶုၼ်ၼႆႉ ပေႃးဢမ်ႇၸႂ်ႈ ဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈၼႆႉ ပိူၼ်ႈဢမ်ႇဢဝ်ပဵၼ်လူး။ ၵွပ်ႈပိူဝ်ႈၵူဝ်လႆႈပဵၼ်ၶုၼ်ၼႃႇ မၼ်းၵေႃႈၶိုင်ပွင်ၵၢၼ် ၶႂ်ႈဢွၵ်ႇဝူတ်ႈၼၼ်ႉၼႃႇ လႄႈသင် ဢမ်ႇၸႂ်ႈၵေႃႈ ႁႂ်ႈမီးလွင်ႈတၢင်းၶၼ်ႇတီႇပႃႇရမီႇ မိူၼ်ၼင်ႇၸဝ်ႈၸၼ်ႇတၵုမႃႇရဝႃႈ။ ဢၼ်ၼႆႉၵေႃႈ ပုင်ႇၼႃႈႁဵတ်းပၼ်မၼ်းၼႆႉ ၵႂႃႇသေႃႇသူၼ်းပေႃႈမၼ်းၼႆလႄႈ ၼင်ႇႁိုဝ်လႄႈ မၼ်းပေႃးတေလႆႈတၢႆၼၼ်ႉ။ လႄႈၵေႃႈ ပိူဝ်ႈမၼ်းပုင်ႇၼႃႈတူဝ်ၼၼ်ႉသမ်ႉ မၼ်းသမ်ႉ ပေႃးၵႂႃႇတတ်းဢမူႉပိူၼ်ႈၼႆ သမ်ႉၵိၼ်ၼၼ်ႉၼႃႇ။ ဢဝ်ၵူၼ်းၽိတ်းပဵၼ်ၵူၼ်းထုၵ်ႇ ဢဝ်ၵူၼ်းထုၵ်ႇပဵၼ်ၵူၼ်းၽိတ်း မၼ်းသမ်ႉၵႂႃႇၶိုတ်းႁၼ်ၼႆလႄႈ မၼ်းၵေႃႈသမ်ႉၵႂႃႇၵႄႈၶႆပၼ်ၼႆလႄႈ ၵူၼ်းထုၵ်ႇၵေႃႈထုၵ်ႇၵႂႃႇ ၵူၼ်းၽိတ်းၵေႃႈၽိတ်းၵႂႃႇ မၼ်းဢမ်ႇဢဝ်ငိုၼ်းၼၼ်ႉၼႃႇ။ ၸိုဝ်ႈသဵင်မၼ်းၸင်ႇတေလိုဝ်းလင်ၼႆလႄႈ ပေႃႈမၼ်းၸင်ႇတေယုၵ်ႉယွင်ႈ ႁႂ်ႈမၼ်းပဵၼ်ၶုၼ်တႅပ်းတတ်း လွင်ႈဢုပတေႇၼၼ်ႉ။ ၵေႃႈၼႆ ပုင်ႇၼႃႈၼႆႉ သမ်ႉၸိူဝ်းၵၼ်ၼႆ မၼ်းမီးတႃလႆႈဢဝ်ၼႃႇ။ ၶိုင်ပွင်ၵၢၼ်ၵူႈၸိူဝ်ႉၵူႈမဵဝ်း ပေႃႈမၼ်းသမ်ႉငိူဝ်ႈ ဝၼ်းၼိုင်ႈၸဝ်ႉၸဝ်ႉ မၼ်းသမ်ႉၵႂႃႇၽၼ်ႁၼ်မိူင်းၽီဝႃႈ။ မၼ်းၶႂ်ႈၵႂႃႇပဵၼ်ၶုၼ်ၽီဝႃႈ။ မၼ်းသမ်ႉၵႂႃႇႁွင်ႉပုင်ႇၼႃႈမႃး မႃးတူၺ်းပေႇတၢင်ႇၼၼ်ႉၼႃႇ တၵ်းတၵ်းတၵ်းတူၺ်း။ ပေႃးၶႂ်ႈပဵၼ်ၶုၼ်ၽီၼႆ မၼ်းတေလႆႈဢဝ်ဝူဝ်းဢဝ်ၵႂၢႆး လုၵ်ႈၸဝ်ႈႁဝ်းမီးလၢႆၵေႃႉၼႆ တေလႆႈဢဝ်ၵႂႃႇသွင်ႇ တေလႆႈၵႂႃႇပူႇၸႃႇယၼ်းၼေႃႈ။ ဢၼ်ၸႃႉပဵၼ်သထေးၼႂ်းမိူင်းၼႆႉ မီးလၢႆၵေႃႉၵေႃႈ တေလႆႈဢဝ်ၵႂႃႇပူႇၸေႃႇ။ ပေႃးတေၵႂႃႇဝႃႈ ၶုၼ်ၸၢႆးၸၼ်ႇတၵုမႃႇရၼႆႉၵေႃႈ သမ်ႉၵူဝ်ဝႃႈ မၼ်းၸိူၵ်ႈလႄႈ မၼ်းႁဵတ်းၼၼ်ႉၼႃႇ။ မၼ်းၵေႃႈဝႃႈ ပေႃးၸဝ်ႈႁဝ်းၶႂ်ႈပဵၼ်ၶုၼ်ၽီ ၸဝ်ႈႁဝ်းတေလႆႈဢဝ်ၼႆႉပူႇၸေႃႇယၼ်းၼႃႇ။ ဝူဝ်းၵႂၢႆးၵေႃႈႁိုဝ် ၸၢင်ႉၵေႃႈႁိုဝ် ၵူၼ်းၸႂ်ႉၵေႃႈႁိုဝ် သထေးၼႂ်းမိူင်းၼႆႉ မီးလၢႆၵေႃႉ လုၵ်ႈၸၢႆးၸဝ်ႈႁဝ်းမီးလၢႆၵေႃႉ တေလႆႈဢဝ်ၵႂႃႇၽဝ်ၾႆး တေလႆႈဢဝ်ၵႂႃႇၽင် ၼႆႉ ၸင်ႇတေပဵၼ်ၶုၼ်ၽီ ၼႆႉ။ ဢၼ်ၼႆႉၵေႃႈ မၢင်ၵေႃႉႁဝ်းၵေႃႈ တေလႆႈထွမ်ႇငိၼ်း ၼႂ်းၸၢတ်ႈတေႃႇၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတိုၵ်ႉပဵၼ်ၸၼ်ႇတၵုမႃႇရၼႆႉ။ ၵူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ ႁႂ်ႈမီးၶၼ်ႇတီႇ မိူၼ်ၼင်ႇၸဝ်ႈၸၼ်ႇတၵုမႃႇရဝႃႈ မၼ်းတေဢဝ်ဢၢင်ႈဢဝ်တၢႆ ၵႄႈလိတ်ႈၵႄႈလိတ်ႈမႃးၼႆႉ ပဵၼ်သီႇႁႃႈပွၵ်ႈဢႃႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၶုၼ်ၽီယိူၼ်ႉလႅဝ်းၼႃႇ လူင်းမႃးၵေႃႈ လူင်းမႃးၵေႃႈ မိူဝ်းႁဵတ်းတူၺ်းလႄႈ ပေႃးမိူဝ်းတီႈၽၼ်း ထိုင်တီႈၵမ်းလိုၼ်းသုတ်းမၼ်းၼႆႉ မၼ်းတေပဵၼ်ၵေႃႉဢဝ်ၽႃႈမိတ်ႈၽၼ်းၶေႃး ၸဝ်ႈၸၼ်ႇတၵုမႃႇရႃႇ။ ၶုၼ်ၽီၼႆႉ လုၵ်ႉတီႈမိူင်းၽီမႃးၼႆႉ ယိူၼ်ႉလႅဝ် လုၵ်ႉမိူဝ်းႁဵတ်းတူၺ်းလႄႈ ပေႃးမိူဝ်းဢမ်ႇၵူဝ်တၢႆၵေႃႈ ၵမ်းၼႆႉ ပေႃးပဵၼ်ၸိူင်ႉၼၼ် ဢဝ်မၼ်းတူၵ်းၸႂ်ပႅတ်ႈလႄႈ ဝႃႈၵူၼ်းဝၢၼ်ႈၵူၼ်းမိူင်းၵေႃႈ ၶဝ်ႈမႃးလုမ်းၼႆလႄႈ ဢဝ်မၼ်းတၢႆပႅတ်ႈ။ ၸင်ႇတေ မိူဝ်ႈၼႆႉၵေႃႈ ပဵၼ်ၶုၼ်ငိူၼ်ႈၼႃႇ၊ ၽႂ်ဝႃႈၽႂ်ႁဵတ်းသင်ၵေႃႈ မိူဝ်ႈၸင်ႇတေဢဝ်ပေႃႈမၼ်းၼႆႉ လူင်းၼႆလႄႈ ဢဝ်မၼ်းၶိုၼ်ႈပဵၼ်ၶုၼ်ၼၼ်ႉၼႃႇ။ ၸဝ်ႈၸၼ်ႇတၵုမႃႇရၼႃႇ ပိုၼ်းၶွင် မိူၼ်မၼ်းၸဝ်ႈ ၽြႃးပဵၼ်ၸဝ်ႈ တိုၵ်ႉသၢင်ႈၶၼ်ႇတီႇပႃႇရမီႇၼၼ်ႉ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ႁႂ်ႈလႆႈမီးၼဵၵ်ႉၶမပႃႇရမီႇ ႁႂ်ႈလႆႈမီးလွင်ႈတၢင်းယိူၼ်ႉၵၼ်ႈ မိူၼ်ၼင်ႇၸဝ်ႈတေႇမိ ႁႂ်ႈလႆႈမီးၶၼ်ႇတီႇ မိူၼ်ၼင်ႇၸဝ်ႈၸၼ်ႇတၵုမႃႇရ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉတူၺ်းလီလီ။ ဢၼ်ၸဵပ်း ဢၼ်ၵူၼ်း ဢၼ်ၶိုၼ်ႈ ဢမ်ႇဝႃႈဢတ်ႉတၼွၵ်ႈ ဢတ်ႉတၼႂ်း ဢၼ်ဝႃႈမၼ်းပဵၼ်တြႃးၼႆႉ မၼ်းမီးႁေပွၵ်ႈ မၼ်းမီးႁေဢၼ် ဢၼ်လႂ်ၵေႃႈ မၼ်းပဵၼ်ဢၵျွင်းမၼ်းသဵင်ႈသဵင်ႈ။ ႁဝ်းၵေႃႈလူဝ်ႇမေႃဝႆႉဝၢင်းၸႂ်။ ႁဝ်းႁဵတ်းၵၢၼ်တြႃးၼႆႉ မၼ်းပဵၼ်ပိူင်ပုတ်ႉထၶမ်းၽြႃးပဵၼ် သတိဢၼတ်ႉတၼႆႉ မၼ်းမီးသင်ဢဝ်ဢႃႈ။ သဵင်ၵေႃႈ မၼ်းပဵၼ်လူမ်းၵူၺ်း၊ ႁၢင်ႈၵေႃႈ မၼ်းၵေႃႈမီးႁၢင်ႈယိင်းႁၢင်ႈၸၢႆး၊ ႁဝ်းၵေႃႈမၵ်းမၼ်ႈႁၢင်ႈၵူၺ်း ၵႃႈဝႃႈမၼ်းပဵၼ်ယိင်းပဵၼ်ၸၢႆး၊ မၼ်းပဵၼ်လွင်ႈပိင်းၺၢပ်ႈၵူၺ်း။ သဵင်တီႈဢၼ်လႆႈယိၼ်းယူႇၼၼ်ႉၵေႃႈ ပဵၼ်သဵင်လူမ်း တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈတေမေႃးယူႇ တင်းဝၼ်းတင်းလိူၼ်တင်းပီ။ ၵွပ်ႈပိူဝ်ႈႁဝ်းဢဝ်လွင်ႈတၢင်းလင်ပူၼ်ႉမႃး မိူဝ်ႈၵၢင်ၼႂ်ၸဝ်ႉႁႃႉသင် မိူဝ်ႈဝူင်ႈပူၼ်ႉမႃးသင် လိူၼ်ပူၼ်ႉမႃး ပီပူၼ်ႉမႃးသင်ၼႆႉ ဢဝ်မႃးဝူၼ်ႉၼၼ်ႉၼႃႇ ၼၼ်ႉၼႃႇပဵၼ်တုၵ်ႉၶ။ ဢၼ်ယဝ်ႉၵေႃႈယဝ်ႉၵႂႃႇ မိူၼ်ၼင်ႇပဵၼ်ၶီႈပဵၼ်ယဵဝ်ႈ ႁဝ်းယဵဝ်ႈသႂ်ႇထင်ၶီႈထင်ယဵဝ်ႈၼႆႉၵေႃႈ ႁဝ်းဢမ်ႇပေႃးၵဵပ်းၵိၼ်ၶိုၼ်းလႆႈ။ ပေႃးႁဝ်းမႃးဝူၼ်ႉၼႆႉၵေႃႈ မိူၼ်ၼင်ႇႁဝ်းၵဵပ်းၵိၼ်ၶိုၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉတူၺ်းလီလီ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ်ႁဝ်းဝူၼ်ႉ ဢဝ်ဝူၼ်ႉႁၼ်ၼၼ်ႉ ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။